မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႃးႁူဝ်မၢၼ်ႈမႃးၼႆႉ 065 880 9938။ ႁႃမႂ်ႇၶႃႈ။ จ่ายหรือยัง เอาจ่ายก่อน เดี๋ยวไม่มีตังค์น่ะ เอาตังค์มา မိူဝ်ႈလဵဝ်မီးငိုၼ်းၶႃႈ။ မႂ်ႇသုင်ၶႃႈ သြႃႇမိူင်းလီ မႃးတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶဝ် ၼႂ်းမၢႆၽူင်း မီးဢထိပ်ႉပႄႇဝႃႈ ၸႂ်ႉၸိူင်ႉႁိုဝ် လႄႈ တေလွတ်ႈၽေး၊ ၸႂ်ႉၸိူင်ႉႁိုဝ် တေမီးငိုၼ်း၊ ၸႂ်ႉၸိူင်ႉႁိုဝ် မီးပႃႇရမီႇ မီးဢမ်းၼၢတ်ႈ၊ ၸႂ်ႉၸိူင်ႉႁိုဝ်လႄႈ မီးပိင်ႇၺႃႇ။ ပေႃးဝႃႈႁဝ်းၶႂ်ႈႁူႉၼႆၵေႃႈ တွင်ႈထၢမ်ၶဝ်ႈမႃး။ မိူၼ်ၼင်ႇ မီးတူဝ်ၼပ်ႉ 1551 မီးၵူၼ်းၸွႆႈထႅမ်၊ မီးတူဝ်ၼပ်ႉ 1441 ပဵၼ်ၵူၼ်းမီးပၢႆးဝူၼ်ႉလီ တၢင်းလၢတ်ႈလီ၊ မီးတူဝ်ၼပ်ႉ 2442 ပဵၼ်ၵူၼ်းတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးတၢင်းႁူႉ။ ယဝ်ႉၵေႃႈ မီးတူဝ်ၼပ်ႉ 3663 ၵေႃႈလႆႈဝႃႈပဵၼ်ၵူၼ်းမဵတ်ႉတႃႇလီ ႁႃငိုၼ်းလႅတ်း ဢၸုၼ်းလီ မဵတ်ႉတႃႇလီ ႁႃငိုၼ်းငၢႆႈ ၵၢၼ်ငိုၼ်းလီ။ ပေႃးၽႂ်မီးတူဝ်ၼပ်ႉ 7887 ၼႆၵေႃႈ တေပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈပိူၼ်ႈထွမ်ႇ လၢတ်ႈသင်ၵေႃႈပိူၼ်ႈယုမ်ႇယမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းတေၸႂ်ႉတူဝ်ၼပ်ႉၸိူင်ႉႁိုဝ် ႁႂ်ႈမၼ်းမႅၼ်ႈၸွမ်းၼႃႈၵၢၼ်ႁဝ်း ၼႃႈၵၢၼ်ၸဝ်ႈၵဝ်ႇ ႁဵတ်းၼႃႈၵၢၼ်သင် ယဝ်ႉၵေႃႈ ႁဝ်းတေၸႂ်ႉမၢႆၽူင်းၸိူင်ႉႁိုဝ်။ ပေႃးႁဝ်းလူဝ်ႇမဵတ်ႉတႃႇ ၵႃႈတီႈတူဝ်ႁဝ်းၼႆႉ ၼႃႈ ၵႃႈတီႈတူဝ်ႁဝ်းၼႆႉ ႁဝ်းလူဝ်ႇပဵၼ်တူဝ်မဵတ်ႉတႃႇ။ ၼႂ်းမၢႆၽူင်းၼႆႉ မီး 10 တူဝ်၊ ၼႂ်း 10 တူဝ်ၼႆႉ ဝႅင်ႇပဵၼ်သၢမ်ၸုမ်း ၼႃႈ။ ၼႂ်း 10 တူဝ်ၼႆႉ ၸႅၵ်ႇမႃးပဵၼ်သၢမ်ၸုမ်း။ ပေႃးပဵၼ်မိူင်းတႆးၼၼ်ႉ မီး 11 တူဝ်၊ 11 တူဝ်ၵေႃႈ ၸႅၵ်ႇပဵၼ်သၢမ်ၸုမ်းမိူၼ်ၵၼ်။ ၸုမ်းထီႉၼိုင်ႈ ၸုမ်းထီႉၼိုင်ႈၼႆႉ ပိူၼ်ႈႁွင်ႉဝႃႈ 097၊ 098၊ 099၊ 095၊ 094၊ 093၊ 092၊ 091၊ 089 ၼင်ႇၵႃႈဝႃႈမႃးၼႆႉ ပိူၼ်ႈႁွင်ႉဝႃႈ ၸုမ်းထီႉၼိုင်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ရႁတ်ႉမၼ်းၵူၺ်းၼႃႈ၊ မၼ်းပဵၼ်ရႁတ်ႉမၼ်းၵူၺ်း။ ၵႃႈၼႆႉ ပေႃးႁဝ်းၵေႃႈဝႃႈ တူဝ်ႁဝ်းၼႆႉပဵၼ် တူဝ်ႁဝ်းပဵၼ်တူဝ်လႂ်ၼႆၼႃႈ၊ ပေႃးဝႃႈ တူဝ်ႁဝ်းပဵၼ်တူဝ်လႂ် ႁဝ်းၼပ်ႉဢဝ် တူဝ်ထူၼ်ႈ 4 တူဝ်ထူၼ်ႈ 5 တူဝ်ထူၼ်ႈ 6 ၼႃႈ။ တူဝ်ထီႉသီႇ ထီႉႁႃႈ ထီႉႁူၵ်း ဢၼ်ၼၼ်ႉပဵၼ်တူဝ်ႁဝ်း။ ၵႃႈတီႈတူဝ်ႁဝ်းၼႆႉ ႁႂ်ႈပဵၼ်တူဝ်မႅတ်ႉတႃႇၼႃႇ၊ ၵႃႈတီႈတူဝ်ႁဝ်း ႁႂ်ႈပဵၼ်တူဝ်မႅတ်ႉတႃႇ။ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းၼႆႉ ႁႂ်ႈပဵၼ်တူဝ်မႅတ်ႉတႃႇ။ ပေႃးဝႃႈပဵၼ်တူဝ်မႅတ်ႉတႃႇၵေႃႈ တေမႅတ်ႉတႃႇလီၼႃႇ။ ပေႃးႁဝ်းၶႂ်ႈပဵၼ်ၸိူင်ႉႁိုဝ်ၵေႃႈ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းၼႆႉ ပဵၼ်တူဝ်ႁဝ်းၵမ်းလဵဝ်ၶႃႈ။ ႁဝ်းၶႂ်ႈႁႂ်ႈပဵၼ်ၸိူင်ႉႁိုဝ်ၵေႃႈ ဢဝ်တူဝ်ၼပ်ႉမႃးတမ်းဝႆႉတီႈၼၼ်ႈၶႃႈ။ ဢၼ်ဢၵျူဝ်းမၼ်းတေၶိုၼ်ႈမႃးပဵၼ်တီႈတူဝ်ႁဝ်းၵမ်းလဵဝ်။ ၵမ်းၼႆႉ သီႇတူဝ်တၢင်းလင်ၼႃႇ၊ သီႇတူဝ်တၢင်းလင် ဢၼ်ၼၼ်ႉပိူၼ်ႈႁွင်ႉဝႃႈ ၽၵ်းတူငိုၼ်းၶႃႈ။ ၽၵ်းတူငိုၼ်း တေမီးငိုၼ်းႁႃႉ ဢမ်ႇမီးငိုၼ်း၊ တေမီးလၢပ်ႈႁႃႉ ဢမ်ႇမီးလၢပ်ႈ။ သီႇတူဝ်တၢင်းလင်ၼႆႉ ပိူၼ်ႈႁွင်ႉဝႃႈ ၽၵ်းတူငိုၼ်းၶႃႈ။ ပေႃးတီႈမိူင်းတႆးတႄႉ ႁႃႈတူဝ်တၢင်းလင် ၵွပ်ႈပိူဝ်ႈဝႃႈ ၼႂ်းမိူင်းတႆးမီး 11 တူဝ်ၶႃႈၼေႃႈ။ ဢၼ်ၼႆႉၵေႃႈ မိူင်းတႆးတင်းမိူင်းထႆးတႄႉ ဢမ်ႇမိူၼ်ၵၼ်ၶႃႈ။ ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် ပွင်ႇၸႂ်ၼေႃႈ။ ပႄႇတၵၢတ်ႈသၢမ်ၵွင် ၼိုင်ႈဢုၵ်ႉ ၵႃႈႁိုဝ်ၶႃႈ။ ပႄႇတၵၢတ်ႈသၢမ်ၵွင် ၼိုင်ႈဢုၵ်ႉ 100 ၶႃႈ။ ပႄႇတၵၢတ်ႈသၢမ်ၵွင် ၼိုင်ႈဢုၵ်ႉ 100 ၼႃႇ။ လူဝ်ႇလႆႈလူႇၵူႈၵေႃႉၶႃႈ။ ပႄႇတၵၢတ်ႈသၢမ်ၵွင်ၼႆႉ ပေႃးမီးယေႃးၵႃႇၼႆႉ ႁၢႆၵူႈမဵဝ်းၶႃႈ။ ယေႃးၵႃႇ သပ်ႉပယေႃးၵႃႇ သပ်ႉပၽယႃႇ ဝိၼႃႇသၼ်ႇတု၊ သပ်ႉပတုၵ်ႉၶႃႇ သပ်ႉပရေႃးၵႃႇ သပ်ႉပၽယႃႇ ဝိၼႃႇသၼ်ႇတု ၼႃႇ။ သပ်ႉပရေႃးၵႃႇ သပ်ႉပၽယႃႇ သပ်ႉပတုၵ်ႉၶႃႇ ဝိၼႃႇသၼ်ႇတု။ ဢၼ်ၼႆႉ ပေႃးဝႃႈၵႂၢမ်းတႆးႁဝ်းၼႆႉ ဝႃႈႁိုဝ်ၼႆ သပ်ႉပတုၵ်ႉၶႃႇၼႆႉ တၢင်းတုၵ်ႉၶတင်းသဵင်ႈ၊ သပ်ႉပရေႃးၵႃႇၼႆႉ ယေႃးၵႃႇတင်းသဵင်ႈ၊ သပ်ႉပတုၵ်ႉၶႃႇ သပ်ႉပရေႃးၵႃႇ သပ်ႉပၽယႃႇ ၽေးယၢၼ်ႇသူႇတင်းသဵင်ႈ ႁၢႆသဵင်ႈၶႃႈ။ ပေႃးလႆႈလူႇဢႃႉ ပေႃးလႆႈလူႇလႆႈတၢၼ်းၼႆႉ ယူႇလီၵိၼ်ဝၢၼ်ၶႃႈ။ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ယဝ်ႉၵေႃႈ ပူၼ်ႉတၢင်းတုၵ်ႉၶ ၶၼ်ၸႂ် ၵူႈလွင်ႈလွင်ႈ လႄႈ ပေႃးမေႃဢၢၼ်ႇ ႁႂ်ႈဢၢၼ်ႇၵူႈဝၼ်းၶႃႈ။ ပေႃးမေႃဢၢၼ်ႇၵေႃႈ ဢၢၼ်ႇဝႆႈၽြႃးၼႃႇ။ ၼႆႉပဵၼ်လိၵ်ႈတႆးၶႃႈ ၶႃႈတေဢၢၼ်ႇၼႄသူၸဝ်ႈၼႃႇ။ ၶႃႈတေဢၢၼ်ႇၼႄသူၸဝ်ႈ မၼ်းဢၢၼ်ႇငၢႆႈငၢႆႈၵူၺ်း ဢၢၼ်ႇငၢႆႈၼႃႇၶႃႈ ဢၢၼ်ႇငၢႆႈၼႃႇ ၶႃႈတေဢၢၼ်ႇၼႄသူၸဝ်ႈၼႃႇ။ ဢိတိပိ သေႃး ၽၵဝႃႇ ဝၸသေႃး ၽၵဝႃႇ ဢိတိပိ သေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး ဝၸသေႃး ၽၵဝႃႇ ဢိတိပိ သေႃး ၽၵဝႃႇ ဝိၸႃႇၸရၼသမ်ႇပၼ်ႇၼေႃး ဝၸသေႃး ၽၵဝႃႇ ဢိတိပိ သေႃး ၽၵဝႃႇ သုၶတေႃး ဝၸသေႃး ၽၵဝႃႇ ဢိတိပိ သေႃး ၽၵဝႃႇ လေႃးၵဝိတူႇ ဝၸသေႃး ၽၵဝႃႇ။ ၼႆႉၶႃႈ ဢၢၼ်ႇငၢႆႈၼႃႇၶႃႈ ၼႃႇ။ ဢၢၼ်ႇၵေႃႈဢၢၼ်ႇငၢႆႈၼႃႇ ဢၵျူဝ်းၵေႃႈယႂ်ႇၼႃႇၶႃႈ ၼႃႇ။ ပႄႇတၵၢတ်ႈသၢမ်ၵွင်ၼႆႉ လူဝ်ႇလႆႈလူႇၵူႈၵေႃႉ။ ပေႃးၽႂ်မီးယေႃးၵႃႇၵေႃႈႁၢႆ၊ ပေႃးၽႂ်မီးတၢင်းတုၵ်ႉၶၵေႃႈပူၼ်ႉ ၼႃႇ၊ ပေႃးၽႂ်မီးၽေးၵေႃႈပူၼ်ႉၽေး ၼႃႇ။ ႁႂ်ႈမေႃႁေႃး ၼႆႉ ပပ်ႉမၼ်းပဵၼ်ၸိူင်ႉၼႆၶႃႈ၊ ပပ်ႉမၼ်းပဵၼ်ၸိူင်ႉၼႆ ႁႂ်ႈမေႃႁေႃးၶႃႈ။ ပေႃးဝႃႈမေႃႁေႃးၵေႃႈ ႁေႃးလူႇၽြႃး ဢဝ်ပဵၼ်ၵႂၢမ်းဝႆႈၽြႃး လီတႄႉတႄႉၶႃႈ ၼႃႇ လီတႄႉတႄႉၶႃႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈသြႃႇ။ မႂ်ႇသုင်ၶႃႈ။ ပဵဝ်ပွင်ႇၽႃႉၼႆႉ မၼ်းႁႄႉၸိူင်ႉႁိုဝ်ၶႃႈ။ ဢၼ်ပဵဝ်ပွင်ႇၽႃႉၼႆႉ ပဵၼ်မင်ႇၵလႃႇလီၵူၺ်းၶႃႈ။ ပဵၼ်မင်ႇၵလႃႇလီ ပဵၼ်ၽြႃးပဵၼ်ၸဝ်ႈ မင်ႇၵလႃႇလီ။ ပေႃးဝႃႈဢၼ်မိူင်းမၢၼ်ႈၼႆႉ ပိူၼ်ႈဝႃႈ မႁႃႇမျၢတ်ႈမုၼိၼႆႉ ဢမ်ႇၸႂ်ႈ။ ဢေႃႈၶႃႈ ဢေႃႈၶႃႈ။ ပေႃးဝႃႈ မႁႃႇမျၢတ်ႈမုၼိၼႆႉ လီၼႃႇလူး ၸိုဝ်ႈၼႆႉ မႁႃႇမျၢတ်ႈမုၼိၼႆႉ ဢလူဝ်း ထွမ်ႇၸိုဝ်ႈၼႆႉ ၶႅမ်ႉၼႃႇ။ ပေႃးဝႃႈမိူင်းမၢၼ်ႈၵေႃႈ ပေႃးပဵၼ်မိူင်းတႆးၵေႃႈ ၽြႃးပဵဝ်ပွင်ႇၽႃႉ ၽြႃးၵေႃႇမိူင်း ၼႆႉ ၸိုဝ်ႈၶႅမ်ႉၼႃႇၼၼ်ႉၶႃႈၼႃႇ။ ၸိုဝ်ႈၶႅမ်ႉၼႃႇ။ ဢၼ်ႁႄႉလႆႈ ဢၼ်ပိူၼ်ႈပွႆႇမႃး မၢၵ်ႇသင်လီ ဢၼ်ႁႄႉလႆႈၸိူဝ်းၼႆႉ ၸွင်ႇမီးၶႃႈၼႆ ပေႃႈသြႃႇ။ ယႃႇႁႂ်ႈမႃးထိုင်လင် တီႈၶိုၼ်းတီႈၼႆႉ ၸွင်ႇမီးၶႃႈၼႃႇ။ ဢၼ်ပိူၼ်ႈပွႆႇမၢၵ်ႇ မၼ်းပိူၼ်ႈတိုၵ်းၵၼ် တုင်ႉတုင်ႉတင်ႈတင်ႈၼၼ်ႉႁႃႉ။ ဢေႃႈၶႃႈ ဢေႃႈၶႃႈ မႅၼ်ႈၶႃႈ ၶႃႈ ဢေႃႈၶႃႈ။ ႁဝ်းၵေႃႈ ပေႃးႁဝ်းလႆႈမိူဝ်းၼႆ လွတ်ႈၵႃႇထၢင်ၸွမ်း ပေႃးလွတ်ႈၵႃႇထၢင်ၼႆ ႁႂ်ႈၶဝ်ဝႃႈ ႁႂ်ႈလွတ်ႈၵဝ်ႈၵမ်းၶႃႈ ၼိုင်ႈလႂ်ၼႆႉ။ ပေႃးလွတ်ႈၵဝ်ႈၵမ်းၼႆၵေႃႈ မၼ်းမႃးၶႃႈ မၢၵ်ႇပိူၼ်ႈပွႆႇမႃးၵေႃႈ မၼ်းမႃး သင်ဝႃႈမႃးသိုဝ်ႉႁဝ်းၵေႃႈ မၼ်းတႅၵ်ႇၶႃႈ ၼႃႇ မၼ်းတႅၵ်ႇ။ ဢဝ် ပဵၼ်ပွင်ႇၽႃႉၼႆၶႃႈၼႃႇ။ ဢၼ်ပဵၼ်မဵဝ်းၵူႈမဵဝ်းၶႃႈ ၶႃႈဢၢၼ်ႇတူၺ်းၼႂ်းၶူဝ်းသွင်ၼႆႉၶႃႈၼႃႇ။ ၶူဝ်းသွင်ၼႆႉ ၶဝ်တေပၼ်ပႃးၵႂၢမ်းဝႆႉၶႃႈ။ မိူဝ်ႈ ၼႆႉ ဢၼ်ပိူၼ်ႈ မိူဝ်ႈပိူၼ်ႈတိုၵ်းၵၼ်ၼႆႉ ပႆႇႁိုင် မိူဝ်ႈပူၼ်ႉမႃးၼႆႉၼႃႇ မိူဝ်ႈပိူၼ်ႈတိုၵ်းၵၼ်ပႆႇႁိုင်ၼႆႉ မၢၵ်ႇတႃႇလုၵ်ႈၼႆႉ မႃးသိုဝ်ႈသိုဝ်ႈၶႃႈ မႃးသိုဝ်ႈသိုဝ်ႈႁေၵေႃႈ ၵမ်းၼႆႉ ဢၼ်မၢၵ်ႇၼႆႉ မၼ်းလူဝ်ႇလႆႈမႃးတူၵ်းသႂ်ႇတီႈၶဝ်ယူႇဢႃႈ တႄႉမၼ်းဢမ်ႇတူၵ်းဢႃႈ မၼ်းဝိတ်းၵႂႃႇ မိူၼ်ၸိူင်ႉၵူၼ်းၼႆႉ ႁႄႉၵႂႃႇတူၵ်းထႅင်ႈတီႈႁႂ်ႈၼႆၶႃႈ။ ဢေႃႈ ၼႆႉမၼ်းပဵၼ်ပီႈၼၢင်းၶဝ် မၼ်းၶႂ်ႈပုၵ်ႇတေႃႇ ၶႃႈသမ်ႉယူႇမိူင်းထႆး တေႃႈလဵဝ်ၼႆႉ သဵင်မၢၵ်ႇတႄႉယဵၼ်ၵႂႃႇဢေႃႈၶႃႈ တႄႇဝႃႈ မၼ်းၵေႃႈရဝၢင်းယူႇၶႃႈၼၼ်ႉၼႃႇ ရဝဵၼ်းရဝၢင်းယူႇ ပေႃးဝႃႈမၼ်းႁူႉၸွမ်း သထၢၼ်ႇၵၢၼ်ႇတၢင်းၼႃႈ မၢၼ်ႈၼႆႉ မၼ်းဢဝ်သိုၵ်းဢဝ်မၢၵ်ႇပွႆႇမႃးၵူၺ်းၵႃႈ ပိူဝ်ႈမီးၸဝ်ႈၽြႃးပုၵ်ႇတေႃႇ ဢၼ်ႁႄႉဢၼ်ၵၢင်ႈ တၢင်ႇၵေႃႈလမ်းပၢၵ်ႇၼၼ်ႉၼႃႇ။ ၸႂ်ႈ ၸဝ်ႈၽြႃး ဢၼ်လုင်းသြႃႇလႆႈယိၼ်းၼႆႉ ဢၼ်တီႈပိူၼ်ႈတူဝ်ထူပ်းၼႆႉၼႃႇ ဢေႃႈၶႃႈ ၸဝ်ႈဢုပၵုတ်ႈၵေႃႈလႆႈဢေႃႈ။ ၸဝ်ႈဢုပၵုတ်ႈၼႆႉၵေႃႈ ပေႉၽေးၵူႈမဵဝ်းၶႃႈ။ ဢၼ်ၼႆႉ ႁဝ်းၶႃႈယိၼ်းပိူၼ်ႈလၢတ်ႈၼမ်ၼႃႇ ၵူၼ်းသိုၵ်းၵူၼ်းသိူဝ်ၶဝ်ၼႆႉဝႃႈ ဢူဝ်း ၸဝ်ႈမီးၸဝ်ႈဢုပၵုတ်ႈၼႆႉ ၵႂႃႇတၢင်းလႂ်ၵေႃႈ တိုၼ်းလွတ်ႈၽေးတႃႇသေႇၼႃႇ။ ပိူၼ်ႈတိုၵ်းသိုၵ်းမႃး ပီပွင်း 30 ပီပၢႆ ပိူၼ်ႈဢမ်ႇဝၢတ်ႇႁႂ်ႈပွၵ်ႈၶႃႈဝႃႈ။ ၸဝ်ႈဢုပၵုတ်ႈၵေႃႈလီၶႃႈ။ ပေႃးပဵၼ်ၽႃႉတူမ်းၼၼ်ႉ ပဵၼ်တီႈၶႃႈ ႁႄႉဝႆႉ ဢၼ်ႁႄႉယၢင်ႇလဵဝ်ၶႃႈၼႆႉ ၽႃႉတူမ်းၼႆႉ။ ဢၼ်ၼၼ်ႉတႄႉ ယႃႇပေဝႆႉတီႈႁိူၼ်းၶႃႈ။ ႁဝ်းၶႃႈ ၵူၼ်းႁိူၼ်းၵူၼ်းယေး လူဝ်ႇႁႃၵိၼ်ႁႃယမ်ႉ။ ဢၼ်ၽႃႉတူမ်း ဢေႃႈၶႃႈ ၽႃႉတူမ်း ၽႃႉႁႄႉၸိူဝ်းၼႆႉ ယႃႇပေဢဝ်ဝႆႉတီႈႁိူၼ်းယေး။ ႁဝ်းလူဝ်ႇႁႃၵိၼ်ႁႃယမ်ႉႁႃလူး။ ၽႃႉတူမ်း ၽႃႉႁႄႉၼႆႉ ႁဝ်းဢမ်ႇၼႄႉၼမ်းၶႃႈ။ ဢၼ်မၼ်းပိၵ်ႉလၢပ်ႈၶႃႈ။ မၼ်းႁႃၵိၼ်ယၢပ်ႇ။ ဢေႃႈၶႃႈ ႁႃၵိၼ်ယၢပ်ႇ။ ဢေႃႈၶႃႈ ႁဝ်းလူဝ်ႇၵူဝ်းၵႆႇၽြႃး ဢၼ်ၽြႃးတႄႉတႄႉၼႆႉၵူၺ်း။ ပေႃးႁဝ်းဝႆႈၽြႃးဢၼ်လႂ် ႁဝ်းလႆႈပဵၼ်ၽြႃးတွင်းမႃးယဝ်ႉၼႆၵေႃႈ ဝႆႈၵႃႇထႃႇၵူႈဝၼ်းၵူႈဝၼ်းၼႃႇ။ ၼိုင်ႈဝၼ်းၼႆႉ ႁဝ်းတိုၼ်ႇမႃးၵၢင်ၼႂ်ၸဝ်ႉ ႁဝ်းၵေႃႈလွတ်ႈၵႃႇထႃႇၵဝ်ႈပႅၼ်ႇၵဝ်ႈပႅၼ်ႇ။ ၸဝ်ႈဢုပၵုတ်ႈၵေႃႈလႆႈၼႃႇ ၽြႃးၸဝ်ႈပဵဝ်ပွင်ၽႃႉၵေႃႈလႆႈ ၽြႃးတၼ်းသႃႇသွင်းၵေႃႈလႆႈ ၽြႃးၵေႃႇမိူင်းၵေႃႈလႆႈ။ ပေႃးႁဝ်းလႆႈမႃးသုင် ႁဝ်းၵေႃႈလွတ်ႈၵူႈဝၼ်းၵူႈဝၼ်း ၵႃႇထႃႇဢၼ်ပိူၼ်ႈ ႁဝ်းတေပၼ်ၸွမ်းၵႃႈ ပေႃႈသြႃႇတေပၼ်ၸွမ်းၵႃႇထႃႇၼႃႇ။ ဢေႃႈၶႃႈ ပိူဝ်ႈၸွင်ႇတေသူင်ႇမိူဝ်းပၼ်လႆႈၶႃႈၼႄႇ တီႈတၢင်းမိူင်းၼွၵ်ႈၶႃႈၼႆႉ။ မိူင်းတႆးႁႃႉ။ မၼ်းပဵၼ်ၼႄႇၸပ်းတင်းသီႇသႅင်ႇၼႆႉၶႃႈ ပဵၼ်ၼႄႇၼႂ်းမိူင်းယၢင်းၼႄႇၸပ်း မိူင်းတႆးမိူင်းယၢင်းၶႃႈၼႄႇ။ ဢေႃႈ လုၵ်ႈတူဝ်သြႃႇယူႇတွင်ႇၵျီးၵေႃႈ လုၵ်ႈႁိူၼ်းတီႈတွင်ႇၵျီးမီး။ ဢေႃႈ ဢဝ်မႃးဢဝ်တီႈတွင်ႇၵျီးလႆႈယူႇ။ ၼႆႉမၼ်းပဵၼ်ၼႃႇၶႃႈ မၼ်းယူႇၽၢႆႇၼႂ်းတီႈသီႇသႅင်ႇၶႃႈၼႄႇ။ မႃးဢဝ်တွင်ႇၵျီးၵေႃႈလဵဝ်လႆႈယူႇ။ လႄႈၵေႃႈ တီႈဝၢၼ်ႈတႆးလိၼ်ၽူင်ဝၢၼ်ႈပၢင်ႇၶႃႈၼႃႇ။ ဢမ်ႇၸႂ်ႈ မႃးဢဝ်ၵူၺ်းဢႃႈ မႃးဢဝ်တီႈတွင်ႇၵျီးဢႃႈ။ ဢေႃႈ တေပၼ်ပိူဝ်းထူဝ်းတီႈတွင်ႇၵျီးဢႃႈ။ ဢေႃႈ မၼ်းၶႃႈပၼ်မၢႆၽူင်းႁႂ်ႈၶဝ်ဢုပ်ႇပၼ် ဢၼ်တီႈသိုဝ်ႉပုၵ်ႇၸေႃႇလႆႈၶႃႈ ဢူၼ်းပၼ်တီႈပေႃႈသြႃႇၵေႃႈလႆႈဝႆႉ။ ဢေႃႈၶႃႈ။ တႄႇဝႃႈ ဢၼ်တီႈႁပ်ႉတၢင်းၼွၵ်ႈၼၼ်ႉၼႆႉၶႃႈ ၶႃႈ။ ၼၼ်ႉၼႃႇ ၸႂ်ႉၶဝ်မႃးဢဝ်ၵူၺ်း တွင်ႇၵျီးၸင်ႇလႆႈၼႆႉ တွင်ႇၵျီးၵေႃႈလႆႈ ပၢင်လူင်ၵေႃႈလႆႈ ပေႃးမႃးဢဝ်ၵူၺ်းတေလႆႈဢေႃႈ။ ဢေႃႈ။ ပေႃးမႃးဢဝ်ၵူၺ်းတေလႆႈဢႃႈ။ ဢေႃႈ ပိူၼ်ႈၸိုဝ်ႈဝႃႈ ပေႃႈသြႃႇၼႆႉ သူင်ႇမိူဝ်းပၼ်တီႈတွင်ႇၵျီး။ မီးဝႆႉဢေႃႈၶႃႈ မီးဝႆႉတီႈတွင်ႇၵျီးၶႃႈ တီႈတွင်ႇၵျီးမီးဝႆႉ တီႈပၢင်လူင်ၵေႃႈမီးဝႆႉၶႃႈ။ ဢေႃႈ မိူဝ်ႈလဵဝ်တႄႉ တီႈၶၢႆဝႆႉမီးယူႇ တီႈတွင်ႇၵျီးၵေႃႈမီးယူႇၶႃႈၼေႃႈ။ မီးၶႃႈ ဢေႃႈ မီးဝႆႉၶႃႈ ဢေႃႈ။ ဢေႃႈ ၵႃႈၶၼ်ၼႆႉ ဢူၼ်းပၼ်တီႈပေႃႈသြႃႇၵေႃႈလႆႈၼႆ ၸိုဝ်ႈၶႃႈ။ လႆႈ ၵမ်းၼႆႉ ပေႃးဢဝ်တီႈမိူင်းတႆးၵေႃႈ လူဝ်ႇပၼ်မိူင်းတႆးၵူၺ်း ၵေႃႈငိုၼ်းလူဝ်ႇဢွၼ်ႇၼေႃႈ။ ဢေႃႈ ပဵၼ်ၸိူင်ႉၼၼ်ၶႃႈၼႄႇ။ ဢေႃႈၶႃႈ။ ပေႃးဝႃႈၸိူင်ႉၼၼ် ပၼ်မၢႆၽူင်းမႃးႁႄႉ တင်းပီႈၼၢင်း ဢုပ်ႇပၼ်ၶႃႈလႄႈ ၸွင်ႇတေလႆႈၶႃႈၼႄႇ။ လႆႈ လႆႈ။ ၶႃႈ ဢဝ်ပီႈၼၢင်းပၼ်ၼႆႉၼႃႇ။ တေဢဝ်မၢႆၽူင်းပၼ်ၶဝ်ၼႃႇ။ ဢေႃႈၶႃႈ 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 02184 ၵမ်းပေႃးၸႃႉပၼ်ၼႃႇ။ ဢေႃႈၶႃႈ ဢေႃႈ ၶႃႈ ၶႃႈ မႂ်ႇသုင်ၶႃႈ 02184။ 0994349549 ဢၼ်ၼႆႉၸႂ်ႉလႆႈၶႃႈ။ ပႄႇတၵၢတ်ႈသၢမ်ၵွင်ၼႆႉ လွတ်ႈၼမေႃးတသ်သ သၢမ်ၵမ်းၶႃႈၼႃႈ။ ပေႃးတိုၼ်ႇမႃး ပေႃးႁဝ်းတေဝႆႈၽြႃးၼႃႈ ဝႃႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပေႃးဝႃႈ ၼမေႃးတသ်သ သၢမ်ၵမ်းယဝ်ႉ ၸင်ႇၵွႆႈလွတ်ႈၵႃႇထႃႇၶႃႈၼႃႈ။ ၼမေႃးတသ်သ သၢမ်ၵမ်းယဝ်ႉၵေႃႈဝႃႈ သႃႇထု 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 ယဝ်ႉၵေႃႈလွတ်ႈၵႃႇထႃႇ ပႄႇတၵၢတ်ႈသၢမ်ၵွင်ၼႃႈ။ ဢိတိပိ သေႃး ၽၵဝႃႇ ဢရႁံ ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ ဝိၸ်ႉၸႃႇၸရၼသမ်ႇပၼ်ႇၼေႃး ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ သုၵတေႃး ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ လေႃးၵဝိတူႇ ဝၸသေႃး ၽၵဝႃႇ ၼႆႉ ဝႃႈၸိူင်ႉၼၼ်ၼႃႇ။ ဝႃႈတေႃႇထိုင်ပေႃးယဝ်ႉၼႃႇ ဝႃႈၵဝ်ႈပႅၼ်ႇၼႃႇ ဝႃႈၵဝ်ႈပႅၼ်ႇ။ ပီႈၼွင်ႉတႆးႁဝ်း ၵျိူၵ်ႈၸဵတ်းၵေႃႈ ၸဵတ်းပႅၼ်ႇၵေႃႈလႆႈၼႃႇ ၸဵတ်းပႅၼ်ႇၵေႃႈလႆႈ။ ပေႃးဝႃႈ ၵျိူၵ်ႈသၢမ်ပႅၼ်ႇၵေႃႈ လွတ်ႈသၢမ်ပႅၼ်ႇ၊ ၵျိူၵ်ႈၸဵတ်းပႅၼ်ႇၵေႃႈ လွတ်ႈၸဵတ်းပႅၼ်ႇ၊ ၵျိူၵ်ႈႁူၵ်းပႅၼ်ႇၵေႃႈ လွတ်ႈႁူၵ်းပႅၼ်ႇ။ မၼ်းယူႇတီႈၵျိူၵ်ႈၽႂ်ၵျိူၵ်ႈမၼ်းၼႃႇ။ ပေႃးဝႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ၼႆၵေႃႈလႆႈ၊ ၸဵတ်း ႁဵတ်းသင်ၵေႃႈဢွင်ႇ ၼႆၵေႃႈလႆႈ။ ၵဝ်ႈၼႆႉပဵၼ် ပီႈၼွင်ႉမၢၼ်ႈၵေႃႈၵျိူၵ်ႈ ပီႈၼွင်ႉထႆးၵေႃႈၵျိူၵ်ႈ။ ပီႈၼွင်ႉမၢၼ်ႈၼႆႉ ပိူၼ်ႈဝႃႈ ၵူဝ်းၼႃႇဝိၼ်းၵေႇ ၼႆဝႃႈ ၵဝ်ႈၼႆႉၼႃႇ ၵူဝ်းၼႃႇဝိၼ်းၵေႇ။ ဢၼ်မၢႆၽူင်းမိူင်းမၢၼ်ႈၼႆႉ ပေႃးပွင်းၵၼ်တင်းမူတ်းတႄႉ မီး 63 မီး 54 ၼႆႉ ၶဝ်ၵေႃႈတႅမ်ႈဝႃႈ မၢႆၽူင်းၵူဝ်းၼႃႇဝိၼ်းၵေႇ ၼႆၶႃႈ။ မၼ်းပဵၼ်တူဝ်ၵဝ်ႈၶႃႈၼေႃႈ။ မၢႆၽူင်းၼႂ်းမိူင်းတႆး ၼႂ်းမိူင်းမၢၼ်ႈ ပေႃးပွင်းၵၼ်တင်းမူတ်း လႆႈ 45 54 ယဝ်ႉၵေႃႈလႆႈ 63 ၸိူင်ႉၼႆၼႃႇ။ မၼ်းဝႃႈ တႅမ်ႈဝႆႉဝႃႈ ပဵၼ်မၢႆၽူင်းၵူဝ်းၼႃႇဝိၼ်းၵေႇ ၼႆၶႃႈၼႃႇ။ ၵေႃႈတီႈမိူင်းတႆး တီႈမိူင်းထႆးၵေႃႈ ၶဝ်ၵေႃႈၵျိူၵ်ႈၼႃႇၶႃႈ တူဝ်ၵဝ်ႈ။ ပေႃးဝႃႈမၢႆၽူင်းၽႂ်ပွင်းၵၼ်တင်းမူတ်းလႆႈ 63 လႆႈ 54 လႆႈ 45 ပေႃးၼႆ ၶဝ်ၵေႃႈၵျိူၵ်ႈၼႃႇၶႃႈ။ ၶဝ်ၵေႃႈဝႃႈပဵၼ် ဢၼ်မၢႆၽူင်းတူဝ်ၵဝ်ႈၼႃႇ ၵဝ်ႈၼႃႈ ၶိုၼ်ႈယႂ်ႇမႂ်ႇသုင်ၼႃႇ ၶိုၼ်ႈယႂ်ႇမႂ်ႇသုင် ဝႃႈၸိူင်ႉၼၼ် ၶဝ်ၵျိူၵ်ႈၼႃႇၶႃႈ။ ပီႈၼွင်ႉတႆးႁဝ်းၵေႃႈ ၵျိူၵ်ႈတူဝ်ၸဵတ်းၼႃႇ၊ ၸဵတ်းၼႆႉ ႁဵတ်းသင်ၵေႃႈဢွင်ႇ၊ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ဝႃႈၸိူင်ႉၼႆ။ ပေႃးၶႂ်ႈလွတ်ႈၸဵတ်းပႅၼ်ႇၵေႃႈလႆႈၶႃႈ။ ပဵၼ်ၶႃႈ၊ ထူဝ်းလၢႆလၢႆၵမ်းၼႆႉ မၼ်းတိတ်းယူႇၵူၺ်း၊ မၼ်းပဵၼ်ႁႂ်ႈပွၵ်ႈၵူၺ်း။ ထူဝ်းလၢႆလၢႆၵမ်းၼႃႇ၊ ထူဝ်းလၢႆလၢႆၵမ်း။ တိတ်းႁႃႉ။ ဢေႃႈ ပဵတ်ႉတၵတ်ႉသၢမ်ၵွင်ႈ သိုဝ်ႉမိူဝ်ႈၼႆႉ ၶႅမ်ႉၼႃႇၼႆႉ။ တႅမ်ႈၸိုဝ်ႈသႂ်ႇၼႃႇ၊ ဢဝ်ဝႆႉတီႈၶဵင်ႇၽျႃးၼႃႇ၊ မၼ်းမီးတီႈတႅမ်ႈၸိုဝ်ႈၼႆႉ၊ တႅမ်ႈၸိုဝ်ႈသႂ်ႇ။ ပဵတ်ႉတၵတ်ႉသၢမ်ၵွင်ၼႆႉ ပေႃးပဵၼ်ၵူၼ်းဝၼ်းသၼေႇၼႆႉ ပိူၼ်ႈသိုဝ်ႉ 10 ပပ်ႉၶႃႈ၊ 10 ပပ်ႉ။ ပေႃးပဵၼ်ၵူၼ်းဝၼ်းသဝ်ၼႆႉ သိုဝ်ႉ 10 ပပ်ႉၼႃႇ၊ လူႇ 10 ပပ်ႉၶႃႈ။ ယဝ်ႉၵေႃႈ 0658239253 ဢၼ်ၼႆႉလီၶႃႈ၊ လီတႄႉတႄႉၶႃႈ။ ဢၼ်တေႃႈလဵဝ်ၼႆႉ ၶူဝ်းသွင်ႇ မီးဝႆႉတီႈ ပေႃႈသြႃႇတႄႉ တေမီးၸဝ်ႈသီႇဝလီႇၶီႇပႄႉၼႃႇ၊ ၸဝ်ႈသီႇဝလီႇၶီႇပႄႉၼႆႉ ၽၢႆႇလၢပ်ႈလီ။ ယဝ်ႉၵေႃႈမီး ၸဝ်ႈဢုပၵုတ်ႈ ပႄႉၽေး၊ ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ၊ ၸဝ်ႈသီႇဝလီႇလၢပ်ႈလီ၊ ၸဝ်ႈသီႇဝလီႇလၢပ်ႈလီ။ ဢၼ်ၼႆႉမီးယူႇၶႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ၼၼ်ႉၵေႃႈမီးၶႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈမီးၶႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈၵိုတ်းၶႃႈ တိုၵ်ႉမီးၶႃႈ။ ယဝ်ႉၵေႃႈ ၸဝ်ႈသီႇဝလီၶီႇပႄႉ ၸဝ်ႈသီႇဝလီၼႆႉ ၶီႇပႄႉၵေႃႈမီး ၶီႇတူဝ်းၵေႃႈမီး ၶီႇမႃႉၵေႃႈမီးၶႃႈ။ 09785760 140 ဢၼ်ၼႆႉႁႃမႂ်ႇၶႃႈၼႃႈ။ ၵူၼ်းၸိုဝ်ႈႁွင်ႉၼူၼ်း ပဵၼ်ဝၼ်းသဝ်ၶႃႈ။ ဢေႃႈ ပဵၼ်ဝၼ်းသဝ် ဝၼ်းၸၼေႇၶႃႈ ဝၼ်းသဝ်ၶႃႈ။ ဢိတိပိသေႃး တီႈပေႃႈသြႃႇလွတ်ႈၼၼ်ႉ ပဵၼ်ႁူဝ်လႂ်ၶႃႈ။ မၼ်းပဵၼ်ပႄႇတၵၢတ်ႈသၢမ်ၵွင်ၶႃႈ ပဵၼ်ပႄႇတၵၢတ်ႈသၢမ်ၵွင်။ ပေႃးၶႂ်ႈလႆႈၵေႃႈ မႃးသိုဝ်ႉတီႈပေႃႈသြႃႇၼႃႈ ပေႃႈသြႃႇၶၢႆ။ တၼင်းၼူၺ်ႇၼႆႉတႃႉ ပဵၼ်ဢဢုၵ်ႉ လူႇယႃႉမႃးလႄႈ။ တၼင်းၼူၺ်ႇၼႆႉတႃႉ ၶျွၵ်ႉဢုၵ်ႉ တၼင်းၼူၺ်ႇ ၶျွၵ်ႉဢုၵ်ႉ တၼင်းလႃႇ သႆႇငႃးဢုၵ်ႉ ဢင်ႇၵႃႇ သိတ်ႉဢုၵ်ႉ ပုတ်ႉတႁူး 18 ဢုၵ်ႉ ၵျႃႇသပတေး 19 ဢုၵ်ႉ ၸိူင်ႉၼၼ်ၼႃႇ။ ဝၼ်းၵိူတ်ႇၽႂ် ဝၼ်းၵိူတ်ႇမၼ်း ၵႂႃႇၸွမ်းဢသၢၵ်ႈ ၵႂႃႇၸွမ်းဢသၢၵ်ႈၵျူဝ်ႇ တၼင်းၼူၺ်ႇ 6 တၼင်းလႃႇ 15 ဢင်ႇၵႃႇ 8 ပုတ်ႉတႁူး 17 ၵျႃႇတေး 19 ယႃႇႁူႉ 12 သွၵ်ႉၵျႃႇ 21 ၵႂႃႇၸွမ်းၵျူဝ်ႇၽႂ်ၵျူဝ်ႇမၼ်း။ ၵူၼ်းၸိုဝ်ႈဝႃႈၼူၼ်းၼႆႉ ပဵၼ်ဝၼ်းသဝ်ၶႃႈ။ ပေႃးပဵၼ်ယိင်းတူဝ်ပၢႆ ၸၢႆးတူဝ်ငဝ်ႈ ယိင်းတူဝ်ပၢႆ ၸၢႆးတူဝ်ငဝ်ႈ။ ပေႃးဝႃႈပဵၼ်ၵူၼ်းၸၢႆးၵေႃႈ တႅမ်ႈဝႃႈ ၸၢႆးသႂ်ႇၼူၼ်း၊ ပေႃးပဵၼ်ၵူၼ်းယိင်းၵေႃႈ တႅမ်ႈဝႃႈ ၼၢင်းသႂ်ႇၼူၼ်း ၼႆၼႃႇ။ တႅမ်ႈၸေးၸေးၸုင်ၸုင်မႃးလႄႈ။ ၸၢႆးသႂ်ႇၼူၼ်း။ ယိင်းတူဝ်ပၢႆ ၸၢႆးတူဝ်ငဝ်ႈ၊ ၵူၼ်းၸၢႆးပဵၼ်တူဝ်ငဝ်ႈ။ ပေႃးဝႃႈ ၸိုဝ်ႈဝႃႈ ၸၢႆးသႂ်ႇၼႆ ပီႈၼွင်ႉတႆးၼႆႉ မီးထုင်းၸၢမ်ႇ ဢၢႆႈယီႈ ဢၢႆႈသႂ်ႇ ဢၢႆႈသၢမ် ဢၢႆႈငူဝ်ႉ၊ ထုင်းၸၢမ်ႇတႆးၵူႈပွၵ်ႈၼႃႇ။ ဢၢႆႈယီႈ ဢၢႆႈသႂ်ႇ ဢၢႆႈသၢမ် ဢၢႆႈငူဝ်ႉ တၢင်ႇၸွမ်းၵၼ် ပေႃးပဵၼ်ၵူၼ်းၸၢႆး။ ဢၼ်ၼၼ်ႉ ၵူၼ်းၵူႈပွၵ်ႈ။ သင်ဝႃႈပဵၼ်ၵူၼ်းပၢၼ်မႂ်ႇၼႆႉ ၵူၼ်းပၢၼ်မႂ်ႇၼႆႉ ပေႃးဝႃႈၸိုဝ်ႈဢၢႆႈသႂ်ႇၼႆႉ ပဵၼ်ၵူၼ်းဝၼ်းသွၵ်ႉၵျႃႇၶႃႈ၊ ၵူၼ်းဝၼ်းသွၵ်ႉၵျႃႇ၊ ၵူၼ်းလူဝၼ်းသွၵ်ႉၵျႃႇ၊ ပဵၼ်ဝၼ်းသုၵ်းၶႃႈ။ ဢေႃႈ ပဵၼ်ဝၼ်းသုၵ်းၶႃႈ။ ၵူၼ်းၵိူတ်ႇဝၼ်းသုၵ်းၶႃႈ ၸိုဝ်ႈဝႃႈဢၢႆႈသႂ်ႇၼႆႉၼႃႇ။ ၵမ်းၼႆႉ 09664220 ယဝ်ႉၵေႃႈ 224 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ဢတႅတ်ႉ 67 တၼင်းၼူၺ်ႇ ၶုၼ်သီႇရီႇ 56 ၶုၼ်ၵူဝ်လီ သီႇရီႇ 56 ၶုၼ် 63 56 56 57 58 59 60 61 62 63 ၵိုတ်းတူဝ်သီႇ ၵိုတ်းတူဝ်သီႇ ၼိုင်ႈ သွင် သၢမ် သီႇ။ ၵူၼ်းလုၵ်ႈဝၼ်းတိတ်ႉ ဢသၢၵ်ႈ 67 ၶႃႈ။ ပီၼႆႉလီၶႃႈၼႃႇ၊ ပီၼႆႉလီယူႇ၊ ၵျူဝ်ႇၵေႃႈလီယူႇၶႃႈ၊ ဝႆႉၸႂ်ၵျေႃႇၵျေႃႇၼႃႇ၊ ပဵၼ်ဝႆႉၸႂ်ၵျေႃႇၵျေႃႇ။ ပေႃးဝႃႈ ပၢႆးယူႇလီဢမ်ႇၶႅမ်ႉ ပေႃးၼႆၵေႃႈ ႁႂ်ႈလူႇလိၵ်ႈ ပိတၵၢတ်ႈသၢမ်ၵွင် လူႇလိၵ်ႈပိတၵၢတ်ႈသၢမ်ၵွင် တေလႆႈယူႇလီၵိၼ်ဝၢၼ်ၶႃႈၼေႃႈ။ ၵူၼ်းႁဝ်းၶႃႈ ပေႃးဢႃႇယုယႂ်ႇယဝ်ႉၵေႃႈ လွင်ႈထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႃႇ ထၢတ်ႈသီႇပႃး မၼ်းၵေႃႈ ပဵၼ်သၽႃႇဝ သၽေႃးတြႃး လွင်ႈထဝ်ႈ လွင်ႈၵႄႇ လွင်ႈထဝ်ႈ လွင်ႈႁဵဝ်ႇ လွင်ႈႁူႇၼၼ်ႉ မၼ်းၵေႃႈမိူၼ်မွၵ်ႇၼၼ်ႉၶႃႈၼႃႇ ပေႃးၵီႈၵေႃႈႁူႉႁဵဝ်ႇၼႃႇ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၵေႃႈ ႁႂ်ႈဝႆႉၸႂ်ၵျေႃႇၵျေႃႇ ယဝ်ႉၵေႃႈ လူႇတၢၼ်းပိတၵၢတ်ႈသၢမ်ၵွင် ပေႃးမေႃႁေႃးၵေႃႈ ႁႂ်ႈႁေႃး ပေႃးဢမ်ႇမေႃႁေႃးၵေႃႈ ဢဝ်တႅမ်ႈၸိုဝ်ႈသႂ်ႇႁေ လူႇဝႆႉၼႂ်းၶဵင်ႇၽြႃး ၸိူင်ႉၼၼ်ၶႃႈ။ ဢေႃႈ ဝၼ်းထွၵ်ႈၵၼ်ၶႃႈ ဢေႃႈ ဝၼ်းထွၵ်ႈၵၼ် ပဵၼ်ဝၼ်းထွၵ်ႈၵၼ်ၶႃႈ။ ၸူမ်းၼမ်ၼမ်ၶႃႈၼႆႉ ဝၼ်းပုတ်ႉဝၼ်းသုၵ်း ပဵၼ်ဝၼ်းထွၵ်ႈၵၼ်ၶႃႈၼေႃႈ။ လီတႄႉတႄႉၶႃႈ ယိၼ်းၸူမ်းၶႃႈ။ 09957443438 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ ႁဵတ်းၵၢၼ်သင်ၵေႃႈ လႆႈငိုၼ်းယၢပ်ႇၼႃႇၼႃႇ၊ ႁဵတ်းၵၢၼ်သင်ၵေႃႈ လႆႈငိုၼ်းယၢပ်ႇၼႃႇ။ ဢၼ်ၼႆႉ လွတ်ႈၵႃႇထႃႇၼႃႇ လွတ်ႈၵႃႇထႃႇ ပိတၵၢတ်ႈသၢမ်ၵွင်ၼၼ်ႉလႄႈ လွတ်ႈၵႃႇထႃႇ ပိတၵၢတ်ႈသၢမ်ၵွင်ၼႆႉ မီးပီႈၼွင်ႉၶႄႇတႆးၼိူဝ် ၵၼ်ႇတေႃးၶႃႈ၊ မီးပီႈၼွင်ႉတႆးၼိူဝ် ၵႂႃႇႁဵတ်းၵၢၼ်တီႈၵဝ်းလီၶႃႈ။ မိူဝ်ႈၵူႈပွၵ်ႈၼႆႉ ယူႇၵဵင်းမႆႇၼႆႉၶႃႈ၊ မိူဝ်ႈၵူႈပွၵ်ႈၼႆႉ ယူႇၵဵင်းမႆႇ၊ သမ်ႉယူႇၵဵင်းမႆႇႁေ သမ်ႉၵႂႃႇႁဵတ်းၵၢၼ်တီႈၵူဝ်းရီးယႃးၼႃႇ၊ ၵႂႃႇႁဵတ်းၵၢၼ်တီႈၵူဝ်းရီးယႃး။ မၼ်းၵေႃႈ သိုပ်ႇၽူင်းမႃးႁႃလုင်းသြႃႇဝႃႈၸိူင်ႉၼႆ လႆႈငိုၼ်းယၢပ်ႇၼႃႇၼႆဝႃႈ၊ လႆႈငိုၼ်းယၢပ်ႇၼႃႇ။ ၵမ်းၼႆႉ လုင်းသြႃႇၵေႃႈဝႃႈ လွတ်ႈပိတၵၢတ်ႈသၢမ်ၵွင်ၼႃႇ၊ ပေႃးလွတ်ႈပိတၵၢတ်ႈသၢမ်ၵွင်ၼႆ ၵႂႃႇယူႇတီႈမိူင်းလႂ်ၵေႃႈ လႆႈငိုၼ်းလီဢိူဝ်ႈၼႆ။ ၵေႃႈမၼ်းၵေႃႈယူႇတီႈၵူဝ်းရီးယႃးၼႆႉ မၼ်းလႆႈယူႇ 2 ပီ 3 ပီ မၼ်းၵေႃႈလႆႈငိုၼ်းလီၶႃႈ။ လွတ်ႈၵႃႇထႃႇပိတၵၢတ်ႈသၢမ်ၵွင်မဵဝ်းလဵဝ်ၼႃႇ၊ လွတ်ႈမဵဝ်းလဵဝ် လွတ်ႈၸဵတ်းပႅၼ်ႇ ၸဵတ်းပႅၼ်ႇၼႃႇ ၼိုင်ႈဝၼ်းၼႃႇ။ ၵမ်းၼႆႉသမ်ႉ လုၵ်ႈၸၢႆးလုင်းသြႃႇၼႆႉ လုၵ်ႈၸၢႆးတႄႉတႄႉၼႆႉၼႃႇ ၵႂႃႇယူႇတီႈမိူင်းၵျပၢၼ်ႇ။ မိူင်းၵျပၢၼ်ႇၼႆႉ မၼ်းၵေႃႈလွတ်ႈၵႃႇထႃႇပိတၵၢတ်ႈသၢမ်ၵွင်ၼႆႉၶႃႈ၊ မၼ်းလႆႈငိုၼ်းလီၼႃႇ။ မၼ်းၵေႃႈဝႃႈ ၶႃႈလၢတ်ႈတႆးၵေႃႉၶႃႈလွတ်ႈ ဢိူဝ်ႈ ၶဝ်ဢမ်ႇလွတ်ႈဢႃႈ။ တႆးၵေႃႉမၢင်ၵေႃႉၼႆႉ မၼ်းလႆႈငိုၼ်းလီ၊ ၵေႃႈလုၵ်ႈၶႃႈၼႆႉ လႆႈငိုၼ်းလီၼႃႇ၊ ပေႃးဝႃႈလွတ်ႈပိတၵၢတ်ႈသၢမ်ၵွင်။ လုၵ်ႈဢွၼ်ႇၶႃႈၼႆႉၶႃႈ မိူဝ်ႈၶဝ်ၵေႃႉလဵၵ်ႉၼႆႉ ၶဝ်ယူႇၸမ်ၶႃႈ၊ ၶဝ်ႁၼ်ၶႃႈလွတ်ႈဝႆႈၽြႃး၊ ပေႃးၵၢင်ၼႂ်ၸဝ်ႉၶႃႈလုၵ်ႉဝႆႈၽြႃးၼႆႉ 1 ဝၼ်း 1 ၸူဝ်ႈမူင်း 1 ဝၼ်း 1 ၸူဝ်ႈမူင်း ၶဝ်ၵေႃႈယၢမ်ႈႁၼ်ၼႃႇ လွတ်ႈဝႆႈၽြႃးၼႆႉ။ ၵမ်းၼႆႉ ပေႃးၶဝ်ၵေႃႉယႂ်ႇမႃးၼႆႉ ပေႃးၶဝ်မီးပၼ်ႁႃၼႆႉ ၶဝ်ၶုၵ်းၸႂ်လႆႈလွတ်ႈၵႃႇထႃႇတိၵ်းတိၵ်း။ ၵမ်းပေႃးၸႃႉသူင်ႇပၼ်ၼႃႇ မိူဝ်ႈလဵဝ်ၼႆႉ တိုၵ်ႉထၢႆႇထွတ်ႈသူတ်းယူႇ။ ၵမ်းတေပၼ်ၵႂႃႇ 2184 ၼႆႉၼႃႇ။ ဢဝ်ၶႃႈ ဢဝ်ၶႃႈ။ လႆႈငိုၼ်းယၢပ်ႇၼႃႇၼႃႇ လွတ်ႈၵႃႇထႃႇၼၼ်ႉၼႃႇ လွတ်ႈၵႃႇထႃႇၼၼ်ႉ။ ၵမ်းၼႆႉသမ်ႉ ပီႈၼွင်ႉတႆးသႅၼ်ဝီ ပီႈၼွင်ႉတႆးသႅၼ်ဝီၼႆႉ ၵႂႃႇၽုၺ်ႇလၢၼ်ႉတီႈႁၢတ်ႇယႂ်ႇၶႃႈ။ ၵႂႃႇၽုၺ်ႇလၢၼ်ႉတီႈႁၢတ်ႇယႂ်ႇ ၽုၺ်ႇသႅင်ႇၼႃႇ ၵႂၢမ်းတႆးပိူၼ်ႈဝႃႈ ၽုၺ်ႇသႅင်ႇ ၶၢႆတၢင်းၵိၼ်တၢင်းယမ်ႉ တၢင်းၵိၼ်ဢၼ်မဵဝ်းတႆးႁဝ်းၵိၼ်ၼၼ်ႉၼႃႇ။ မၼ်းဝႃႈ မီးပၼ်ႁႃတင်းၵူၼ်းဢၼ်ယူႇၸမ်ၶဝ် ပေႃးသေ ပေႃးၵူၼ်းဢၼ်ယူႇၸမ်ၶႃႈၼႆႉ ၶဝ်ႁဵတ်းၶိတ်ႈႁဵတ်းပၢႆႇၶႃႈ မၼ်းမိူၼ်ၸိူင်ႉၶဝ်ဢမ်ႇၼႃႇလူဝ်ႇၶႃႈ ၼႆဝႃႈ။ ပေႃးသေၵေႃႈဝႃႈ လွတ်ႈပႅတ်ႈတၵၢတ်ႈသၢမ်ၵွင်ၼၼ်ႉၼႃႇ လွတ်ႈၵူႈဝၼ်းၵူႈဝၼ်းၼႃႇၼႃႇ။ ၶဝ်ၵေႃႈ ဢၼ်ၼႆႉတႄႉ တႆႈတဵၼ်းႁွမ် 36 တူၼ်ႈၶႃႈ။ တႆႈတဵၼ်းႁွမ် 36 တူၼ်ႈ 1 ဝၼ်းၼႃႇၶႃႈၼႃႇ။ တႆႈၼွၵ်ႈႁိူၼ်းၶႃႈၼႃႇ။ တဵၼ်းႁွမ်ၼၼ်ႉ ၵၼ်ႇတေႃးၶႃႈ။ တဵၼ်းႁွမ်ၼႆႉ တႆႈၼွၵ်ႈႁိူၼ်း ၵႂႃႇတႆႈၵႆၵႆႁိူၼ်းၶႃႈ။ တဵၼ်းႁွမ် တႆႈၼွၵ်ႈႁိူၼ်း တႆႈ 36 တူၼ်ႈ။ တဵၼ်းႁွမ်ၼႆႉ တႆႈၼိူဝ်လိၼ်မိူင်းၼႆႉ တႆႈၵႆၵႆႁိူၼ်း တႆႈ 36 တူၼ်ႈ။ ပေႃးတႆႈတဵၼ်းႁွမ်မႃးၼႆ ၶဝ်မႃးလွတ်ႈပိတၵၢတ်ႈသၢမ်ၵွင်ၶႃႈ။ ၶဝ်မႃးလွတ်ႈၵႃႇထႃႇပိတၵၢတ်ႈသၢမ်ၵွင် ႁဵတ်းၸွမ်းၼင်ႇပေႃႈသြႃႇလၢတ်ႈၼၼ်ႉၼႃႇ။ ၶဝ်ယူႇတီႈႁၢတ်ႇယႂ်ႇၼႆႉ မိူဝ်ႈၵူႈပွၵ်ႈၼႆႉ ပေႃးၶဝ်ၶၢႆတၢင်းၶၢႆၼႆႉ ၵွပ်ႈပိူဝ်ႈဝႃႈ ဢၼ်ၵူၼ်းဢမ်ႇၼႃႇလူဝ်ႇၼႆႉ မၼ်းမီးဢႃႈၼေႃႈ။ ၵူၼ်းဢမ်ႇၼႃႇလူဝ်ႇၼႆႉ မၼ်းမီးဢႃႈ။ ႁဵတ်းၶိတ်ႈ ႁဵတ်းၶိတ်ႈတွၵ်ႇၶိတ်ႈတမ်ၼႆႉၵႃႈ ႁဵတ်းလႄႈ ပေႃးလွတ်ႈၵႃႇထႃႇၼႆႉၼႃႇ မိူဝ်ႈလဵဝ်ၼႆႉ ၶဝ်ယူႇမႃးတီႈၼၼ်ႈၼႃႇ လၢႆပီယဝ်ႉၶႃႈ။ လီၼႃႇၶႃႈ လီၼႃႇ မီးပၼ်ႁႃသင် ၵူၼ်းယူႇၸမ်ၵေႃႈ ပိူၼ်ႈမႃးႁဵတ်းၶိတ်ႈႁဵတ်းတွၵ်ႇ ႁဵတ်းၶိတ်ႈႁဵတ်းပၢႆႇၶႃႈ။ ၵႃႇထႃႇပိတၵၢတ်ႈသၢမ်ၵွင်ၼႆႉ သင်ဝႃႈ ၸိူဝ်းဢၼ်ၽုၺ်ႇသႅင်ႇၽုၺ်ႇလၢၼ်ႉ မိူင်းလႂ်ၵေႃႈလီၼေႃႈ ပေႃးဝႃႈၽုၺ်ႇတီႈလႂ်ၵေႃႈလႆႈ ၽုၺ်ႇသႅင်ႇၽုၺ်ႇလၢၼ်ႉၵႃႉၶၢႆ ပေႃးၶၢႆလီမႃးၼႆၼႆႉ မၼ်းၵႆႉမီးၵူၼ်းဢမ်ႇၼႃႇလူဝ်ႇ မႃးႁဵတ်းၶိတ်ႈတွၵ်ႇၶိတ်ႈပၢႆႇၼၼ်ႉၼႃႇ ႁဵတ်းၶိတ်ႈတွၵ်ႇၶိတ်ႈတမ်ၼႃႇ ႁဵတ်းႁႂ်ႈပဵၼ်လိူင်ႈပဵၼ်လၢဝ်းၼႃႇ ပဵၼ်ပျႃႉသၼႃႇၸိူင်ႉၼႆ ဢၼ် ပေႃးႁဝ်းပဵၼ်ၸိူင်ႉၼၼ်ၼႃႇ ပေႃးၺႃးၸိူင်ႉၼႆၼႆႉ ႁႂ်ႈလွတ်ႈပိတၵၢတ်ႈသၢမ်ၵွင်ၼႆႉၶႃႈ။ ပေႃးလွတ်ႈပိတၵၢတ်ႈသၢမ်ၵွင်ၼႆႉ မၼ်းပဵၼ်ပၼ်ႁႃၸိူင်ႉၼၼ်ၶႃႈၼႃႇ ပဵၼ်ပၼ်ႁႃ။ ၵႃႇထႃႇဢၼ်ၼႄႉၼမ်း မီးယူႇသွင်ႁူဝ်ၶႃႈ။ တီႈၼႂ်းမိူင်းတႆးၼႆႉ ၵႃႇထႃႇမဵတ်ႉတႃႇသုၵ်ႈ ဢၼ်ၼႆႉၵေႃႈ ပေႃးလွတ်ႈ 1 ဝၼ်းၼႆႉ သၢမ်ပႅၼ်ႇ သၢမ်ပႅၼ်ႇၼႆႉၵေႃႈ ဢၼ်ၼႆႉၵေႃႈလီ ဢၵျူဝ်းလႆႈပဵၼ် 10 မဵဝ်းၶႃႈၼၼ်ႉ။ ၼႂ်းမိူင်းတႆးႁဝ်းမီးဢႃႈ မီးၵႃႇထႃႇမဵတ်ႉတႃႇသုၵ်ႈၼႆႉ မီးၵူႈတီႈ ၼႂ်းမိူင်းတႆးၼႆႉ။ ၵမ်းၼႆႉသမ်ႉ တုင်းၶၢႆၵၢတ်ႇလူင်ဢႃႈလုၵ်ႈ ပိူၼ်ႈၶၢႆတီႈၵၢတ်ႇလူင် ၵၢတ်ႇလူင်မၼ်းၼႃႇ တုင်း တုင်း ယဝ်ႉၵေႃႈ ဢဝ်ၵႃႇထႃႇပိတၵၢတ်ႈသၢမ်ၵွင်ၼႆႉလွတ်ႈ။ ပေႃးတီႈၼႂ်းမိူင်းထႆး ပေႃးဝႃႈမေႃမဵတ်ႉတႃႇသုၵ်ႈၼၼ်ႉၵေႃႈ လွတ်ႈမဵတ်ႉတႃႇသုၵ်ႈ မဵတ်ႉတႃႇသုၵ်ႈၼႆႉ လွတ်ႈသၢမ်ပႅၼ်ႇၼႃႇ။ ၵူၺ်းၵႃႈ ပေႃးပဵၼ်လိၵ်ႈၵႃႇထႃႇပိတၵၢတ်ႈသၢမ်ၵွင်ၼႆႉ ႁႂ်ႈလွတ်ႈၵဝ်ႈပႅၼ်ႇ ပေႃးဢမ်ႇၼၼ်ၵေႃႈ လွတ်ႈၸဵတ်းပႅၼ်ႇၼႃႇ။ ပေႃးဢမ်ႇၼၼ်ၵေႃႈ ပေႃးဝႃႈဢမ်ႇမီးၶၢဝ်းယၢမ်းလႃးလႃးၵေႃႈ လွတ်ႈသၢမ်ပႅၼ်ႇၼႃႇ။ ၵူၺ်းၵႃႈ သၢမ်ပႅၼ်ႇၵေႃႈ ဢမ်ႇမီးၶၢဝ်းယၢမ်းၵေႃႈ 1 ဝၼ်း 1 ပႅၼ်ႇ ၵၢင်ၶမ်ႈပႅၼ်ႇ ၵၢင်ၼႂ်ပႅၼ်ႇ ႁဵတ်းၼႆၵေႃႈ ႁၼ်ဢၵျူဝ်းၶႃႈ ႁၼ်ဢၵျူဝ်း။ ပေႃးဝႃႈ ႁဝ်းၶႃႈႁဵတ်းတူၺ်းတူဝ်ထူပ်းၼႃႇ ႁဝ်းၶႃႈႁဵတ်းတူၺ်းတူဝ်ထူပ်း ပေႃးဢဝ်ၸွမ်းၼႂ်းၵျၢမ်းဝႃႈတႄႉ ႁႂ်ႈလွတ်ႈၵဝ်ႈပႅၼ်ႇ ႁႂ်ႈလွတ်ႈၸဵတ်းပႅၼ်ႇၼႃႇ။ ပေႃးႁဝ်းဝႃႈ ၵၢၼ်ႁဝ်းၶႃႈၼႆႉ မၢင်ပွၵ်ႈၼႆႉ ႁိပ်ႈၼႅတ်ႈၼႃႇ ၼႃႇ ႁဝ်းၵေႃႈတၼ်းလႆႈသၢမ်ပႅၼ်ႇ။ မၢင်ပွၵ်ႈသၢမ်ပႅၼ်ႇၵေႃႈ တိုၵ်ႉႁိပ်ႈၼႅတ်ႈၼႃႇ ဢမ်ႇမီးၶၢဝ်းယၢမ်း ႁဝ်းၵေႃႈယွၼ်းၼိုင်ႈပႅၼ်ႇ ယႃႇႁႂ်ႈလုတ်ႈ ၼႆၶႃႈ။ ပေႃးဝႃႈတီႈၼႂ်းမိူင်းတီႈႁဝ်းၶႃႈယူႇၼႆႉၼႃႇ ပိတၵၢတ်ႈသၢမ်ၵွင်ၼႆႉၼႃႇ ၸိူင်ႉၼၼ်ၶႃႈ။ ၵူၺ်းၵႃႈ မဵတ်ႉတႃႇသုၵ်ႈၼၼ်ႉတႄႉ လူဝ်ႇလႆႈလွတ်ႈသၢမ်ပႅၼ်ႇၶႃႈ။ ယူႇတီႈမိူင်းလႂ်ၵေႃႈ လွတ်ႈသၢမ်ပႅၼ်ႇၶႃႈၼၼ်ႉ။ မဵတ်ႉတႃႇသုၵ်ႈၼႆႉ ၶဝ် မိူဝ်ႈၶဝ်ၵႂႃႇယူႇၵျွင်း မိူဝ်ႈပဵၼ်မုၼ်ၸၢင်းၼႃႇ မိူဝ်ႈၶဝ်ယူႇၵျွင်းပဵၼ်မုၼ်ၸၢင်းၼႆႉ ဢဝ်ယၢတ်ႇၼမ်ႉၶဝ် ဢဝ်ႁဵတ်းၵမ်းယၢတ်ႇၼမ်ႉၶႃႈၼေႃႈ။ မဵတ်ႉတႃႇသုၵ်ႈၼႆႉ ဢဝ်ႁဵတ်းၵမ်းယၢတ်ႇၼမ်ႉ ဢဝ်ယၢတ်ႇၼမ်ႉႁေၵေႃႈ ဝႆႈၽြႃးထႅင်ႈ။ ၼႃႇ။ ပေႃးဝႆႈၽြႃးယဝ်ႉ သမ်ႉၶိုၼ်းဢဝ်ၵမ်းယၢတ်ႇၼမ်ႉ ၸဝ်ႈပေႃႈသိၼ်ထမ်းၼၼ်ႉ ယၢတ်ႇထႅင်ႈၵမ်း။ ဢၼ်ၼႆႉၵေႃႈ တီႈၵျွင်းႁဝ်းၶႃႈႁဵတ်းၼၼ်ႉၼႃႇ၊ တီႈၵျွင်းဢၼ် တီႈပေႃႈသြႃႇၵႃႇယူႇၼႆႉၼႃႇ ဝႆႈၽြႃးပဵၼ်ၸဝ်ႈ။ ပေႃးဝႆႈၽြႃးပဵၼ်ၸဝ်ႈ မိူၼ်ၸိူင်ႉႁဝ်းဝႃႈ သုတ်ႇမုၼ်းၼၼ်ႉၼေႃႈ၊ ပေႃးသုတ်ႇမုၼ်းၼႆႉ တေပေႃးႁွတ်ႈၵႂႃႇတီႈမဵတ်ႉတႃႇသုၵ်ႈၼႆႉ ယၢတ်ႇၼမ်ႉႁႃႉ၊ ယၢတ်ႇၼမ်ႉ။ ပေႃးယၢတ်ႇၼမ်ႉယဝ်ႉ မဵတ်ႉတႃႇသုၵ်ႈယဝ်ႉၼႆၵေႃႈ ၶိုၼ်းၶျႃးဝႆႉ ယဝ်ႉသမ်ႉၶိုၼ်းသုတ်ႇမုၼ်းတေႃႇ။ ပေႃးသုတ်ႇမုၼ်းတေႃႇ ပေႃးၵႂႃႇသုတ်းမူတ်းယဝ်ႉၼႆ သမ်ႉၶိုၼ်းဝႃႈထႅင်ႈ ၵုသူဝ်ႇမီးတီႈၼႆႈထႅင်ႈ။ ၸိူင်ႉၼႆၵေႃႈႁဵတ်းၶႃႈ၊ ဢၼ်ၼႆႉၵေႃႈၶႅမ်ႉၸႃႉၶႃႈ။ ဢၼ်ၵျွင်းဢၼ်တီႈပေႃႈသြႃႇၵႃႇယူႇၼႆႉ မဵတ်ႉတႃႇလီၼႃႇ။ မီးၵူၼ်းမႃးသူင်ႇၶဝ်ႈသွမ်း ပေႃးမိူင်းလႅင်းၼႆႉ မႃးသူင်ႇတင်းဝၢၼ်ႈၶႃႈၼႃႇ၊ မႃးတင်းဝၢၼ်ႈၶႃႈ မႃးၵူႈဝၼ်း။ လုင်းသြႃႇၵေႃႈထၢမ် ပိူၼ်ႈႁဵတ်းၼႆတႃႇသေႇႁႃႉ ၼႆဝႃႈ။ ႁဵတ်းၼႆတႃႇသေႇ တင်းၸူဝ်ႈတင်းၸၢတ်ႈၼႃႇ၊ ႁဵတ်းၼႆတႃႇသေႇ တင်းၸူဝ်ႈတင်းၸၢတ်ႈ ၼႆဝႃႈ။ ၶဝ်တိုၼ်းမႃးၵၼ်တင်းဝၢၼ်ႈၵႃႈ၊ ၵူၺ်းၵႃႈ ဢမ်ႇၸႂ်ႈဝႃႈမႃးၵူႈႁိူၼ်းၵႃႈ၊ ဢမ်ႇမႃးၵူႈႁိူၼ်း ဢမ်ႇမႃးၵူႈႁိူၼ်း။ ပေႃးဝႃႈမႃးႁိူၼ်းလႂ်မီးၽၵ်း မီးၶဝ်ႈသွမ်းၼႆၵေႃႈ မႃးႁဵတ်းၼၼ်ၵူၺ်း။ တေဝႃႈၵိၼ်သဵင်ႈလႆႈ တီႈၵျွင်းၼႆႉ ၶဝ်ႈၽၵ်းၼႆႉ ၵိၼ်သဵင်ႈလႆႈ ၵိၼ်သဵင်ႈလႆႈ။ ယဝ်ႉ ဢမ်ႇ မီးပလွင်မႃးယူႇၸွမ်းၼမ်ၶႃႈ။ ပလွင်မႃးယူႇႁေၵေႃႈ မႃးႁဵတ်းသူၼ်ပၼ်တီႈၵျွင်း မႃးပတ်းမႃးၽဵဝ်ႈ။ ပီႈၼွင်ႉပလွင်ၼႆႉ ၶဝ်သမ်ႉဢဝ်ၶဝ်ႈဢၼ်ႁဝ်းၶႃႈသုင်းလိူဝ်ၼႆႉ ၵၼ်ႇတေႃးၶႃႈၼေႃႈ၊ မိူဝ်ႈႁဝ်းၶႃႈယူႇၵျွင်းၼႆႉ ပိူၼ်ႈဝႃႈသုင်းၼေႃႈ၊ ပေႃးၵူၼ်းႁိူၼ်းၼႆႉ ပိူၼ်ႈဝႃႈၵိၼ်ၼႃႇ။ ဢၼ်ႁဝ်းၶႃႈၵိၼ်သဵင်ႈၼၼ်ႉၼႃႇ ၶဝ်ႈဢၼ်လိူဝ်ၼႆႉ ၶဝ်သမ်ႉၵႂႃႇတၢၵ်ႇလႅတ်ႇၶႃႈၼႃႇ၊ တၢၵ်ႇလႅတ်ႇပဵၼ်သၢတ်ႇပဵၼ်သၢတ်ႇဝႆႉ။ ပေႃးႁႅင်ႈဢႃႈၼႆ ၶဝ်သမ်ႉၵႂႃႇၶၢႆၶႃႈၼႆႉ၊ ၶဝ်သမ်ႉၵႂႃႇၶၢႆ။ ပလွင်ဢၼ်မႃးယူႇၼႆႉ လုင်းၼၼ်ႉၼႃႇ ဢၼ်ၵႆႉမႃးတင်ႈၼမ်ႉဢုၼ်ႇပၼ်ႁဝ်းၶႃႈၼႆႉ မၼ်းလၢတ်ႈမိူၼ်ၸိူင်ႉ မၼ်းလၢတ်ႈႁဝ်းၶႃႈၼႆႉဝႃႈ ပီၼႆႉၼႆႉ ၶႃႈၶၢႆၶဝ်ႈႁႅင်ႈၼႆႉ ၶႃႈလႆႈသိုဝ်ႉၶမ်း 3 ဝၢတ်ႇယဝ်ႉဝႃႈၼႆ။ ပီၼႆႉၵၼ်ၼႃႇ သပ်းတႃႇၼႂ်းပီၼႆႉၵူၺ်း ၶႃႈၶၢႆၶဝ်ႈႁႅင်ႈႁေ သိုဝ်ႉလႆႈၶမ်း 3 ဝၢတ်ႇယဝ်ႉဝႃႈၼႆ။ ၼၼ်ႉၼႃႇ ၵူၼ်းမႃးလူႇၼႆႉ ၼမ်ၼမ် ဢဝ်တူၺ်း ဢဝ်ၶၢႆၶဝ်ႈႁႅင်ႈၼၼ်ႉၼႃႇ။ ႁဝ်းၵေႃႈဝႃႈ ဢိူဝ်ႈ လုင်း ယႃႇပေဢုပ်ႇပိူၼ်ႈတိၵ်းတိၵ်း မီးၶမ်းၼႆႉ ႁဝ်းၵူဝ်ႁၢႆ ၵူဝ်ပိူၼ်ႈမႃးလၵ်ႉ ၵူဝ်ၸူၼ်ဢိူဝ်ႈ ၼႆဝႃႈ။ ႁဝ်းဝႃႈ မၼ်းယင်းၶူဝ် မၼ်းၶူဝ် မၼ်းတင်ႈၼမ်ႉဢုၼ်ႇပၼ်ႁဝ်း ၵူႈၶမ်ႈၵူႈၼႂ်ၼႃႇ။ ၵၢင်ၼႂ်ၵေႃႈ တင်ႈမႃးသႂ်ႇတၢတ်ႈၽူးဢေႈ မႃးတမ်းဝႆႉ၊ ၵၢင်ၼႂ်ၵၢင်ၶမ်ႈ မၼ်းတင်ႈသႂ်ႇတၢတ်ႈၽူးဢေႈ မႃးတမ်းဝႆႉပၼ်။ မၼ်းပဵၼ်ပလွင် တႄႇဝႃႈမႃးယူႇ ၶဝ်မႃးယူႇၼမ်ဢႃႈ မႃးယူႇပဵၼ်ၶွပ်ႈၶူဝ်းၶႃႈ ပဵၼ်ႁိူၼ်း ပဵၼ်တင်းလုၵ်ႈတင်းမေး တင်းလုၵ်ႈတင်းလၢၼ်မႃးယူႇ ႁဵတ်းၵၢၼ်သူၼ်ၵျွင်းဢႃႈ သူၼ်ၵျွင်းၼႆႉၼမ်ၼႃႇ။ ၵေႃႈၶဝ်ႈၶဝ်ဢမ်ႇလႆႈသိုဝ်ႉ ၶဝ်တေဢဝ်တီႈၵျွင်းၵိၼ်။ မႂ်ႇသုင်ၶႃႈ ပေႃႈသြႃႇ ပဵၼ်လုၵ်ႈဝၼ်းသဝ် ဢသၢၵ်ႈ 39 39 ၼေႃႈ။ သိတ်ႉလႄႈလီ တူင်းသႅၼ်းၼိတ်ႉ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၸူမ်လီၶႃႈ ဝႆႉသတိသူပ်းၵမ်းၼႃႇ ဝႆႉသတိသူပ်းၵမ်း လွင်ႈၽိတ်းၵၼ် မေႃးၵၼ် ထဵင်ၵၼ် လႃႇၵၼ် ပွင်ႉၵၼ် ပဵၼ်သူပ်းပဵၼ်ၵမ်းၼႆႉ သတိတႄႉတႄႉ။ ပေႃးဝႃႈ ႁႂ်ႈလီၵေႃႈ လူႇၽႃႈဝႆ သိုဝ်ႉၽႃႈဝႆၵႂႃႇမိူဝ်းလူႇတီႈၵျွင်းဢႃႈ၊ သိုဝ်ႉၽႃႈဝႆၼိုင်ႈၽိုၼ် ယဝ်ႉၵေႃႈ လူႇလိၵ်ႈပႅတ်ႇတၵၢတ်ႈသၢမ်ၵွင် 10 ပပ်ႉၼႃႇ။ ၵေႃႈၸိူင်ႉၼၼ်ၼႃႇ ဝႃႈႁႂ်ႈလီ။ မျၢၼ်ႇမႃႇငူၺ်ႇ ပႄႉလွၵ်ႉလႄႈ မျၢၼ်ႇမႃႇငူၺ်ႇ ပႄႉလွၵ်ႉၸႃႉလႄႈၼႆႉ ဢၼ်ၼႆႉ လူဝ်ႇထၢမ်မိူင်းတႆးၶႃႈၼေႃႈ။ ပေႃးဝႃႈ လုၵ်ႈမီးတီႈမိူင်းတႆး ၶၢႆတီႈမိူင်းတႆးယူႇၼႃႇ။ မျၢၼ်ႇမႃႇငူၺ်ႇၼႆႉတႄႉ လူဝ်ႇထၢမ်တီႈတွင်ႇၵျီးၵေႃႈလႆႈ ပၢင်လူင်ၵေႃႈလႆႈၶႃႈ။ ပေႃးဝႃႈ လုၵ်ႈၶႃႈၶၢႆတီႈပၢင်လူင် ႁႂ်ႈတွင်ႇၵျီး။ မႂ်ႇသုင်ၶႃႈ 0652239749 ဢၼ်ၼႆႉ ၸႂ်ႉလႆႈၶႃႈ။ ဝႆႈသႃၵၼ်ႇတေႃးသြႃႇၶႃႈ သႃႇထု သႃႇထုၶႃႈ သႃႇထုၶႃႈ။ မႂ်ႇသုင်ၶႃႈ မိူၼ်ၵၼ်ၶႃႈ။ ဝၼ်းၼႆႉ ဝၼ်းသင်ၵေႃႈလီဢႃႈၶႃႈ။ ဝၼ်းၸၼ် ဝၼ်းၽတ်း ဝၼ်းဢင်းၵၢၼ်း ဝၼ်းယႃႇႁူႉ မၼ်းလီၵူႈဝၼ်း။ ပေႃးဝႃႈ ၵူၼ်းႁဝ်းၶႃႈၼႆႉ မၼ်းမီးၵုသူဝ်ႇ ထုၵ်ႇလႆႈယူႇလူၺ်ႈၵၼ်၊ မၼ်းမီးၵုသူဝ်ႇ ထုၵ်ႇလႆႈယူႇလူၺ်ႈၵၼ်။ ပေႃးဝႃႈ ႁဝ်းယူႇၸွမ်းၵၼ် ႁဝ်းၵေႃႈ ယိူၼ်ႉတေႃႇၵၼ် ၼႃႈ၊ ယိူၼ်ႉတေႃႇၵၼ် မၼ်းၵေႃႈတေလီၵႂႃႇ သုတ်းၸူဝ်ႈသုတ်းပၢၼ်ၼၼ်ႉၶႃႈ။ ႁဝ်းၶႃႈ လႆႈႁူပ်ႉၵၼ် လႆႈပဵၼ်ၽူဝ်မေးၵၼ်ၼႆႉ မၼ်းမီးၵုသူဝ်ႇတီႈၵၼ်ၶႃႈ၊ မီးၵုသူဝ်ႇတီႈၵၼ်ၶႃႈ။ ဢၵျွင်းမီးတီႈၵၼ်ၼႃႈ၊ မၼ်းထုၵ်ႇလႆႈပဵၼ်ၵေႃႉႁၵ်ႉၵၼ်။ လီၶႃႈ၊ လီၵူႈဝၼ်းၶႃႈၼေႃႈ။ ဢဝ်ၺႃးဝၼ်းလႂ်ၵေႃႈလီၶႃႈ။ ႁဝ်းၶႃႈလူဝ်ႇမေႃႁၵ်ႉၵၼ်၊ လူဝ်ႇမေႃပွင်ႇၸႂ်၊ မီးမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မဵတ်ႉတႃႇၵေႃႈမေႃႁၵ်ႉၵၼ်၊ ၵရုၼႃႇမေႃဢဵတ်းလူၵၼ်၊ မုတိတႃႇမေႃႁူမ်ၸူမ်းၵၼ်၊ မေႃယုၵ်ႉယွင်ႈၵၼ်၊ မေႃပၼ်ႁႅင်းၸႂ်ၵၼ်၊ ဢုပဵၵ်ႉၶႃႇ ပဵၼ်ၸိူင်ႉႁိုဝ်မႃးၵေႃႈ ပွႆႇဝၢင်းၶၢင်းပၼ်ၵၼ်၊ ၶႂၢင်းလွတ်ႈပၼ်ၵၼ်လႆႈ။ 094-973-9751 ဢၼ်ၼႆႉႁႃမႂ်ႇၵၼ်ၼႃႈ၊ မီး 73။ ၶႂ်ႈလႆႈၵႃႇထႃႇပိတၵတ်ႈသၢမ်ၵွင် သင်ႇမႃးၶႃႈ။ ၼႆႉၶႃႈ ၵႃႇထႃႇပိတၵတ်ႈသၢမ်ၵွင် လႆႈပပ်ႉပပ်ႉၶႃႈ၊ ၼိုင်ႈပပ်ႉ 100၊ ၼိုင်ႈပပ်ႉ 100 လႆႈပပ်ႉပပ်ႉၶႃႈၼေႃႈ။ သိုဝ်ႉပဵၼ်ပပ်ႉၵေႃႈ ဢၢၼ်ႇၵေႃႈၵူၺ်းၵေႃႉလဵဝ်ၼႃႈ။ သင်ႇမႃးၼႃႈ၊ တေသူင်ႇပၼ်တၢင်းပႆသၼီး။ မဵတ်ႉတႃႇသုၵ်းၶႃႈၼႄႇ၊ မႅၼ်ႈၶႃႈ မဵတ်ႉတႃႇသုၵ်းၶႃႈ။ မႂ်ႇသုင်ၶႃႈ ၵႃႇထႃႇပေႃႈသြႃႇ သွၼ်မၢၼ်ႇၽွင်ႇ သွၼ်ပၼ်ၽွင်ႈၼႆယဝ်ႉၼႃႈ။ မႂ်ႇသုင်ၶႃႈ 1348 ၶု၊ 1348 ၶု။ ဢမ်ႇလႆႈဢဝ်ၵမ်တႅမ်ႈမႃးၶႃႈၼႆႉ။ ဢၼ်ၼႆႉ ၶိုၼ်းတႅမ်ႈမႂ်ႇၼႃႈ။ ဢဝ် 48 ဝႆႉတၢင်းတႂ်ႈ၊ ဢဝ် 84 ဝႆႉတၢင်းၼိူဝ်ႁေ ယဝ်ႉၵေႃႈ သူင်ႇမႃးထႅင်ႈၵမ်း။ ဢဝ်ဢသၢၵ်ႈလၢႆလၢႆၵူၺ်း၊ ဢဝ်ဢသၢၵ်ႈႁေ တင်းဝၼ်းၵိူတ်ႇၼႃႈ။ ၸိူင်ႉပီၵိူတ်ႇၼႆႉ ဢမ်ႇဢဝ်ၶႃႈ။ ဝၼ်းတိတ်ႉ ဢသၢၵ်ႈ 43၊ ၼိုင်ႈ သွင် သၢမ်။ ၵူၼ်းဝၼ်းတိတ်ႉပီၼႆႉ ဝႆႉသတိ လွင်ႈသူပ်းၵႂၢမ်းၶႃႈ။ ၸူမ်လီ ပေႃးႁႂ်ႈလီၼႆ ၵူၼ်းဝၼ်းတိတ်ႉၼႆႉၼႃႇ သိုဝ်ႉလိၵ်ႈပိတၵၢတ်ႈသၢမ်ၵွင် ႁူၵ်းပပ်ႉ တႅမ်ႈၸိုဝ်ႈသႂ်ႇ ဢဝ်ဝႆႉတီႈၶဵင်ႇၽြႃး ဝႆႈၵူႈၶမ်ႈၵူႈၼႂ် ၵေႃႈလွတ်ႈၵႃႇထႃႇၸွမ်းၼႃႇ။ 092-5099-093 သုၼ်ၼမ်ၼႃႇၶႃႈၼေႃႈ။ ၵူၼ်းလုၵ်ႈဝၼ်းတိတ်ႉ ဢသၢၵ်ႈ 34 ၵိုတ်းသွင် 12 ပီၼႆႉ ၵျူဝ်ႇလီဢေႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ ၽူဝ်ဢၼ်ႁဵတ်းၵၢၼ်မဝ် လႆႈငိုၼ်းယၢပ်ႇၼႆႉ ႁႂ်ႈလွတ်ႈပိတၵၢတ်ႈသၢမ်ၵွင်ၼႃႇ။ လွတ်ႈပိတၵၢတ်ႈသၢမ်ၵွင်၊ လွတ်ႈၵႃႇထႃႇပိတၵၢတ်ႈသၢမ်ၵွင်။ ၵၢင်ၼႂ်ၵေႃႈလွတ်ႈ ပေႃးတၼ်းၼႃႇ၊ ပေႃးဢမ်ႇတၼ်းၵၢင်ၼႂ်ၵေႃႈ လွတ်ႈၵၢင်ၶမ်ႈ ၼိုင်ႈဝၼ်းၼိုင်ႈပွၵ်ႈ။ ပေႃးၽူဝ်ဢမ်ႇတၼ်းလွတ်ႈၵေႃႈ မေးလွတ်ႈၼႃႇ။ ပေႃးလွတ်ႈပိတၵၢတ်ႈသၢမ်ၵွင်ၼႆ တေလႆႈငိုၼ်းလီ လႆႈငိုၼ်းငၢႆႈၼႃႇ။ သူင်ႇၽရီးၶႃႈႁႃႉၼႃႇ၊ သူင်ႇၽရီးၶႃႈႁႃႉၼႃႇ။ မီးၵႃႈပပ်ႉ 100 ၵႃႈသူင်ႇၵေႃႈ 30 ဝၢတ်ႇ ပမၢၼ်းၼၼ်ႉၼႃႇ။ ၵႃႈပပ်ႉၼႆႉ 100 ၵႃႈသူင်ႇၵေႃႈ 30 ဝၢတ်ႇ ၸိူင်ႉၼႆ။ တေလႆႈႁဵတ်းႁိုဝ်သင်ႇၼႃႇ တၵ်ႉမႃးတၢင်းလၢႆးၼႃႇ၊ တၵ်ႉမႃးတၢင်းလၢႆး။ ဢၼ်ဝိူဝ်းပႃႇသႃႇၼႆႉ မီးလၢႆးၼႃႇ၊ တႅမ်ႈၸိုဝ်ႈၵေႃႈ လၢႆးၶိုၼ်ႈဢႃႈ။ ဝၼ်းတိတ်ႉ ဢသၢၵ်ႈ 48 တၢင်ႇသွမ်းတေႃႇသၢၵ်ႈၸေးၼႃႇ ပီၼႆႉၼႃႇ။ 0943938195 ႁႃမႂ်ႇၼႃႇ။ ပီၼႆႉ ၵူၼ်းဝၼ်းတိတ်ႉ ဢသၢၵ်ႈ 26 ၵျူဝ်ႇလီၶႃႈ၊ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ၊ တၢင်းႁၵ်ႉၵေႃႈလီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 32 တၢင်ႇသွမ်းတေႃႇသၢၵ်ႈၸေးၼႃႇ။ ဢဝ်ၼိုင်ႈပပ်ႉၶႃႈၼႃႇ၊ တၵ်ႉမႃးတၢင်းလၢႆးၼႃႇ။ ဝၼ်းတိတ်ႉ ဢသၢၵ်ႈ 50 ၵိုတ်းတူဝ်သွင်ၶႃႈ။ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉၵေႃႈလီၶႃႈ။ ဝၼ်းၽတ်း ဢသၢၵ်ႈ 36 ပီၼႆႉ ၵျူဝ်ႇဢမ်ႇလီၼႃႇ ဝႆႉသတိ။ ဢေႃႈ တႆႈတဵၼ်းလူႇၽြႃး တႆႈတဵၼ်းလူႇၽြႃးၼႃႇ တႆႈ 52 တူၼ်။ ပေႃးၽႆးတဵၼ်းလပ်းၵေႃႈဝႃႈ တၢင်းမႆႈၵူႈမဵဝ်း ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၽႆးလပ်းၼႆသေၵမ်းၶႃႈ ဝႃႈၼႆၼႃႇ။ ၶႃႈယူႇသီႇပေႃႉ တေႁႂ်ႈသူင်ႇ ပီႈၼွင်ႉသီႇပေႃႉ ဢမ်ႇလႆႈၶီႇလေႃႉၵေႃႈ ပႆလိၼ်။ ပီႈၼွင်ႉသီႇပေႃႉ ဢမ်ႇၶျေႃႉ ဢမ်ႇလႆႈၶီႇလေႃႉၵေႃႈ ပႆလိၼ်။ ယူႇၵႆၵၼ်ၼႃႇၼေႃႈ သီႇပေႃႉၼႆႉ။ ပီႈၼွင်ႉသီႇပေႃႉႁဝ်း ယူႇၵႆၼႃႇ ၶႂ်ႈလႆႈပပ်ႉၵေႃႈ ဢမ်ႇၸၢင်ႈသူင်ႇၼေႃႈ။ ပေႃးဢဝ်ၼမ်ၼမ်တႄႉ သူင်ႇလႆႈၵႃႈ။ ႁဝ်းတေမိူဝ်းသူင်ႇထိုင်ႁိူၼ်းၼႃႇ ပေႃးဢဝ်ၼမ်ၼမ်။ မိူဝ်ႈလဵဝ်ၼႆႉ တီႈမိူင်းထႆးၼႆႉ ပိူၼ်ႈၵိၼ်ၸၢင်ႈသူင်ႇၶူဝ်းမိူဝ်းမိူင်းတႆးၼႆဝႃႈ မီးၵူႈဝဵင်းၼႃႇ။ မိူဝ်းသူင်ႇထိုင်တွင်ႇၵျီး သူင်ႇထိုင်မိူင်းသူႈ သူင်ႇထိုင်ၵျွၵ်ႉမႄး သူင်ႇထိုင်ၼမ်ႉၶမ်း သူင်ႇထိုင်လႃႈသဵဝ်ႈ သူင်ႇလႆႈၵူႈတီႈၶႃႈ။ ၶဝ်သူင်ႇထိုင်ႁိူၼ်းၶႃႈ။ မီးၵူၼ်းၵိၼ်ၸၢင်ႈသူင်ႇၶူဝ်းၶႃႈ တီႈမိူင်းၵဵင်းမႆႇၼႆႉ မိူင်းထႆးၼႃႇ။ ပိူၼ်ႈၵေႃႈ ၶူဝ်းဢၼ်သူၸဝ်ႈသင်ႇၼၼ်ႉ ႁဝ်းၶႃႈတေႁေႃႇသႂ်ႇတိုၵ်း ယဝ်ႉမိူဝ်းသူင်ႇထိုင်ႁိူၼ်းၶႃႈ။ ဢဝ်ၼမ်ၼမ်ဢႃႈ ႁႂ်ႈၵိုင်ႇတၢင်းသူင်ႇ။ ၸူႉၵၼ်လၢႆလၢႆၵေႃႉ ၸူႉၵၼ်ၸူဝ်းၵၼ်လၢႆလၢႆၵေႃႉ ႁႂ်ႈဢဝ်။ မႂ်ႇသုင်ၶႃႈ ၵူၼ်းဝၼ်းပုတ်ႉ ဢသၢၵ်ႈ 34 ပီၼႆႉၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ။ ပီၼႆႉ ၵျူဝ်ႇဢမ်ႇလီ။ ၵူၼ်းဝၼ်းသဝ် ဢသၢၵ်ႈ 35 သိုဝ်ႉလိၵ်ႈပိတၵၢတ်ႈ သၢမ်ၵွင် 10 ပပ်ႉၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 35 ပီၼႆႉ ၵျူဝ်ႇဢမ်ႇလီ။ သိုဝ်ႉပိတၵၢတ်ႈ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇ ဢဝ်မိူဝ်းလူႇတီႈၶဵင်ႇၽြႃးဝႆႉ။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 37 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 37 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ်ၶႃႈ။ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ဢေႃႈၶႃႈ ၼႆဝႃႈ ဢေႃႈၶႃႈ ဢေႃႈၶႃႈ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 47 ၵိုတ်းတူဝ်ၸဵတ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 47 ပီၼႆႉ ၸူဝ်ႈႁၢႆႉ ၸူဝ်ႈႁၢႆႉ ၸူဝ်ႈဢမ်ႇလီ ၸူဝ်ႈသုၵ်ႉသၵ်ႉ တၢင်းမႆႈၼမ်။ ၵႂႃႇတႆႈတဵၼ်းလူႇ ၸဝ်ႈၽြႃးသူယႂ်ႇယႂ်ႇ တႆႈ 49 တူၼ်ႈ။ ပေႃးၼင်ႈပႂ်ႉတဵၼ်းလပ်း ပေႃးတဵၼ်းလပ်းယဝ်ႉၵေႃႈ သူးတွင်းလၢတ်ႈဝႃႈ ယွၼ်းသူး ႁႂ်ႈတၢင်းမႆႈၵူႈမဵဝ်း လွင်ႈသုၵ်ႉၸႂ်ၵူႈမဵဝ်း ႁႂ်ႈမၼ်းႁၢႆၵႂႃႇ ယဵၼ်ၵႂႃႇ လပ်းၵႂႃႇ မိူၼ်ၼင်ႇၾႆးလပ်းသေၵမ်းၶႃႈ ဝႃႈၼႆ။ ယဝ်ႉၵေႃႈ ဝႆႈၽြႃးႁႂ်ႈၼႃႇ။ ဝၼ်းပုတ်ႉၵၢင်ၶိုၼ်း ဢသၢၵ်ႈ 45။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉၵၢင်ၶိုၼ်းတႄႉ ၵျူဝ်ႇၵေႃႈလီ ၵျူဝ်ႇၵေႃႈလီ လပ်းၵေႃႈလီၶႃႈ။ လိၵ်ႈပိတၵၢတ်ႈသၢမ်ၵွင်ၼႆႉ လူဝ်ႇလႆႈသင်ႇသိုဝ်ႉဢဝ် သင်ႇသိုဝ်ႉတီႈပေႃႈသြႃႇၼႆႉၶႃႈၼႃႈ။ တီႈပၢင်လူင်ၵေႃႈမီးၶၢႆ တီႈတွင်ႇၵျီးၵေႃႈမီးၶၢႆၶႃႈ။ လိၵ်ႈပိတၵၢတ်ႈသၢမ်ၵွင်ၼႃႈၶႃႈ ပပ်ႉမၼ်းပဵၼ်ၼၼ်ၼႃႈၶႃႈ။ ၵိူတ်ႇဝၼ်းပုတ်ႉ ဢသၢၵ်ႈ 39 ၼေႃႈ။ သိတ်ႉလီလီ တူင်ႇသႅၼ်ၼိတ်ႉ ၵိုတ်းတူဝ်ၸဵတ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ လီယူႇၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 39 ၼႆႉ လီယူႇၶႃႈၼႃႈ။ ၵျူဝ်ႇၵေႃႈလီ လပ်းၵေႃႈလီၶႃႈ။ ၵိူတ်ႇဝၼ်းသဝ် ဢသၢၵ်ႈ 50။ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 50 ၵျူဝ်ႇၵေႃႈလီ လပ်းၵေႃႈလီၶႃႈ။ ၵၢၼ်ငိုၼ်းလီ ၵၢၼ်ငၢၼ်းလီ။ သိုဝ်ႉလိၵ်ႈပိတၵၢတ်ႈသၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇ လူႇဝႆႉတီႈၶဵင်ႇၽြႃးၼႃႈ တေလႆႈလီၵူႈမဵဝ်းၼႃႈ။ ပိတၵၢတ်ႈသၢမ်ၵွင် ၼိုင်ႈပပ်ႉ 100 ၶႃႈ၊ ၼိုင်ႈပပ်ႉ 100 ၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 39 ၵျူဝ်ႇၵေႃႈလီယူႇၶႃႈ။ ၵမ်းၼႃႈ သိတ်ႉလီလီ တူင်ႇသႅၼ်ၼိတ်ႉ ၵိုတ်းတူဝ်ၸဵတ်းၼေႃႈ မိူဝ်ႈၵီႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 39 ၼႆႉၼႃႈ သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇၵျွင်း ယဝ်ႉၵေႃႈ ပွႆႇပႃယဵၼ်ႇ 12 တူဝ် ႁဵတ်းၶဝ်ႈယႃႇၵူႉလူႇ တဵၵ်းၶမ်းၽြႃး 12 ၽႅၼ်ႇၼႃႈ။ ၵူၼ်းဝၼ်းၽတ်း ဢသၢၵ်ႈ 37 သိတ်ႉလီလီ တူင်ႇသႅၼ်ၼိတ်ႉ ၵိုတ်းတူဝ်ႁူၵ်းၼေႃႈ ၵိုတ်းတူဝ်ႁႃႈၼေႃႈ ၵိုတ်းတူဝ်ႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽတ်း ဢသၢၵ်ႈ 37 ၼႆႉ ၵျူဝ်ႇၵေႃႈလီ လပ်းၵေႃႈလီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 40 သွမ်းတေႃႇသၢၵ်ႈၸေႇႁဵၼ်းၼႃႇ ပီၼႆႉၼႃႇ လူသွမ်းတေႃႇသၢၵ်ႈၸေႇႁဵၼ်းၼႃႇ။ ၵူၼ်းဝၼ်းဢင်ႇၵႃႇ 45 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 45 ၼႆႉ သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၽြႃးတွင်းၼိုင်ႈသူႇ မိူဝ်းလူႇၵျွင်းႁႂ်ႈၼႃႇ လႄႈ ၽႃႈဝႆႉၼိုင်ႈၽိုၼ်ၼႃႇ။ ၽြႃးတွင်းၼႆႉ ႁႂ်ႈမၼ်းသုင်မွၵ်ႈသွၵ်ႇၼႆႉ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 30 ၼႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 18 8 2 16 မီးသွင် ၼိုင်ႈ သွင်။ ၵူၼ်းဝၼ်းသဝ်ၼႆႉ သိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇႁႂ်ႈလူႇဝႆႉတီႈၶဵင်ႇၽြႃးၼႃႇ။ ၸၼေႇ 10 ပီ ၵျႃႇတေး 19 29 ၸူဝ်ႈဢမ်ႇၼႄႉဢမ်ႇၼွၼ်းၼႆႉ။ မြန်မာငွေ ဘယ်လောက်လဲ။ တွင်ႈထၢမ်မိူင်းတႆးၶဝ် ထၢမ်တွင်ႇၵျီးလႄႈ ထၢမ်ၸိင်းပၢင်လူင်လႄႈၼႃႇ။ မြန်မာငွေ ၼႆႉ ႁဝ်းဢမ်ႇမေႃလၢတ်ႈၶႃႈ၊ တီႈမိူင်းထႆးၼႆႉ ဢမ်ႇမေႃလၢတ်ႈ။ 0923318869 ႁႃမႂ်ႇၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 51 သိတ်ႉငၢႆး 40 သိတ်ႉၶႅဝ်ႈ 48 49 50 ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 51 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈဢေႃႈ။ ၵူၼ်းဝၼ်းၽတ်း ဢသၢၵ်ႈ ဢမ်ႇၼႄႉၼွၼ်းၶႃႈၼေႃႈ။ သွင်ၵေႃႈမီး သၢမ်ၵေႃႈမီး ၵေႃႉၼႆႉ ဢမ်ႇတူၺ်းၶႃႈၼႃႇ ဢမ်ႇတူၺ်းပၼ်ၶႃႈ။ ထၢမ်လႆႈ 1 ပီၵူၺ်းၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 21 ဢသၢၵ်ႈ 21 ၶႃႈၼေႃႈ။ 8 2 16 မီးသီႇၼေႃႈ။ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ် ဢသၢၵ်ႈ 20 ၼႆႉ ႁႂ်ႈသွၵ်းတိၼ်ၼိုင်ႈၵူႈ ၵူၼ်ႈၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉၼႃႇ။ ပီၼႆႉ ၸူဝ်ႈဢမ်ႇလီ။ ၵူၼ်းဝၼ်းၽတ်း ဢသၢၵ်ႈ 29 8 3 24 မီးႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽတ်း ဢသၢၵ်ႈ 29 ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 52 ၼၼ်ႉ ပေႃးၶႂ်ႈတူၺ်း ၵႂႃႇတၢၵ်ႈလီလီ ဢဝ်ၵႂႃႇတေတူၺ်း ပီလႂ်ပီလဵဝ်ၵူၺ်းၼႃႇ။ တေတူၺ်း 52 ၵေႃႈ ႁႃလႆႈ 52 ၵူၺ်း၊ တေတူၺ်း 53 ၵေႃႈ လႆႈ 53 ၵူၺ်း။ တူၺ်းဢမ်ႇၼႄႉဢမ်ႇၼွၼ်းၼႆႉ ဢမ်ႇလႆႈၶႃႈ။ ပေႃးဢမ်ႇၼႄႉဢမ်ႇၼွၼ်းၼႆ ယႃႇပေတူၺ်းၶႃႈ။ ႁႂ်ႈၼႄႉၼွၼ်းၵၼ်ၼႃႇ။ ၵႂၢမ်းမၢၼ်ႈပိူၼ်ႈဝႃႈ သေချာမှကြည့်၊ မသေချာ မရေရာ မကြည့်နဲ့။ မၢၼ်ႈၼႆႉ ပိူၼ်ႈထၢမ်ဝႃႈ သေချာလား၊ သေချာတာပေါ့၊ တကယ်လား၊ ဢူဝ်း နှစ်ကြိမ် ၼႃႇ၊ နှစ်ကြိမ် သုံးကြိမ် ၼႆၼၼ်ႉၼႃႇ။ ႁဝ်းဢမ်ႇလႆႈလၢတ်ႈၵႂၢမ်းမၢၼ်ႈ 30 ပီပၢႆ မၼ်းၵေႃႈဢမ်ႇပီႈဢဝ်ၵေႃႈ ႁဝ်းဢဝ်လၢတ်ႈဢဝ်တၢင်းၵျေႃႇၵူၺ်းၼႃႇ။ မိူဝ်ႈပဵၼ်လုၵ်ႈဢွၼ်ႇၼႆႉ ၶိုၼ်ႈႁူင်းႁဵၼ်းမၢၼ်ႈၼႃႇ၊ မိူဝ်ႈယႂ်ႇမႃးၼႆႉ ဢမ်ႇလႆႈလၢတ်ႈၵႂၢမ်းမၢၼ်ႈၼႆႉ၊ ဢမ်ႇမီးမၢၼ်ႈၼႃႇ တီႈၼႆႈ မၢၼ်ႈဢမ်ႇမီး။ ဢမ်ႇၸၢင်ႈလၢတ်ႈတေႃႇမၢၼ်ႈႁႂ်ႈပွၵ်ႈ၊ ဢမ်ႇႁၼ်မၢၼ်ႈႁႂ်ႈပွၵ်ႈ၊ မၢၼ်ႈၵေႃႈဢမ်ႇမႃးႁႂ်ႈပွၵ်ႈ။ ၵူၼ်းဝၼ်းသုၵ်း ဢသၢၵ်ႈ 23 8 2 16 မီးၸဵတ်းၼေႃႈ၊ မီးၸဵတ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသုၵ်း ဢသၢၵ်ႈ 23 ၵျူဝ်ႇၵေႃႈလီဢႃႈ၊ ၵျူဝ်ႇလီလၢပ်ႈလီၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 25 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ၊ တၢင်းႁၵ်ႉၵေႃႈလီ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 23၊ 8 2 16 မီးၸဵတ်းၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 23 ႁႂ်ႈပွႆႇပႃ 12 တူဝ်၊ ႁဵတ်းၶဝ်ႈယႃႇၵူႉ လူႇၵျွင်း တဵၵ်းၶမ်းၽြႃး 12 ၽႅၼ်ႇၼႃႇ။ ပီၼႆႉမီးၶေႃႉ ၸူဝ်ႈဢမ်ႇလီၼႃႇ။ 0626985254 ဢၼ်ၼႆႉလီဢႃႈ လီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 23 ဢၼ်ၼႆႉတူၺ်းဢႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 23 ဢၼ်ၼႆႉတူၺ်းဢႃႈၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 45၊ ၼိုင်ႈ သွင် သၢမ် သီႇ ႁႃႈ။ ဢူဝ်း ၵူၼ်းဝၼ်းသဝ် ဢသၢၵ်ႈ 45 ပီၼႆႉ ၵျူဝ်ႇႁၢႆႉ။ လူဝ်ႇသိုဝ်ႉလိၵ်ႈပိတၵတ်ႈသၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇႁႂ်ႈၵူၵ်းၵႆႇ။ ယဝ်ႉၵေႃႈ ၵႂႃႇလူႇတဵၼ်းတီႈၸဝ်ႈၽြႃး 47 တူၼ်ႈ ပႂ်ႉႁႂ်ႈတဵၼ်းမူတ်း။ ပေႃးတဵၼ်းမူတ်းယဝ်ႉၵေႃႈ လၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်ပၼ်ႁႃလွင်ႈသုၵ်ႉၸႂ်ၵူႈမဵဝ်း ၵႃႈပဵၼ်မဵဝ်းဢမ်ႇလီတင်းသဵင်ႈၼၼ်ႉ ယွၼ်းႁႂ်ႈလပ်းၵႂႃႇ ဝွတ်ႇၵႂႃႇ ႁၢႆၵႂႃႇ မိူၼ်ၼင်ႇၾႆးတဵၼ်းလပ်းၼႆသေၵမ်းၶႃႈ ဝႃႈၼႆၼႃႇ။ ပေႃးထိုင်ဝၼ်းဢႃးတိတ်ႉၵေႃႈ တႆႈတဵၼ်းတီႈၽြႃးလူင် ၸူႇယႂ်ႇယႂ်ႇၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 30၊ 8 3 24 ၵိုတ်းႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 30 ၸူဝ်ႈဢမ်ႇလီၼႃႇ။ လူႇတဵၼ်းၸဝ်ႈၽြႃး 42 တူၼ်ႈ ဢၼ် ယဝ်ႉၵေႃႈ သိုဝ်ႉလိၵ်ႈပိတၵတ်ႈသၢမ်ၵွင် ႁူၵ်းပပ်ႉ ၵူၵ်းၵႆႇဝႆႉ။ တဵၼ်းၼႆႉၵႂႃႇလူႇတီႈၽြႃး ပေႃးဝႃႈ တႆႈတဵၼ်းၼႆႉ ႁႂ်ႈၼင်ႈပႂ်ႉတေႃႇတဵၼ်းပေႃးမူတ်းၼႃႇ။ ၵမ်းၼႃႇ။ ပေႃးဝႃႈတႆႈတဵၼ်းၽြႃးၼႆၵေႃႈ ၶုၵ်းၸႂ်လႆႈၵမ်းလဵဝ်။ ပေႃးသႃႇတႆႈတဵၼ်းလူႇၽြႃးဝႆႉ။ တႆႈတဵၼ်းလူႇၽြႃးဝႆႉ လႆႈလွမ်တူၺ်း လူႇၵႆႉၵႆႉလွမ်တူၺ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 42၊ ၵူၼ်းဝၼ်းပုတ်ႉ ဢသၢၵ်ႈ 42 ၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ႈၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ။ ယဝ်ႉၵေႃႈ သိုဝ်ႉၽြႃးတွင်းသုင် ဢဝ်မိူဝ်းလူႇၵျွင်းႁႂ်ႈၼႃႇ။ ၸူဝ်ႈဢမ်ႇလီ ပီၼႆႉ ၸၢင်ႈမီးၽေးဢိူဝ်ႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 33၊ ဢၼ်ၼႆႉၵေႃႈ ၸၢင်ႈမီးၽေးဢိူဝ်ႈ ပီၼႆႉ လႆႈသတိတႄႉတႄႉ။ သိုဝ်ႉလိၵ်ႈပိတၵၢတ်ႈသၢမ်ၵွင် ႁူၵ်းပပ်ႉ တႅမ်ႈၸိုဝ်ႈသႂ်ႇ ဢဝ်လူႇဝႆႉတီႈၶဵင်ႇၽြႃး ယဝ်ႉၵေႃႈ လွတ်ႈၵႃႇထႃႇ ၵူႈဝၼ်းၵူႈဝၼ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 50 12 ပီၼႆႉ ၵျူဝ်းလီ ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ်ၶႃႈ။ တူဝ်ၵျေႃႇၸႂ်ၵျေႃႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 49 ပီၼႆႉ ၵျူဝ်းႁၢႆႉၼႃႇ ၵျူဝ်းႁၢႆႉ။ ဢဝ်သွၵ်းတိၼ်ၵုင်ႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်။ ယဝ်ႉၵေႃႈ သိုဝ်ႉလိၵ်ႈပိတၵၢတ်ႈသၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇ ႁႂ်ႈဢဝ်လူႇဝႆႉတီႈၶဵင်ႇၽြႃးၼႃႇ။ ပေႃးမေႃႁေႃးၵေႃႈႁေႃး ပေႃးဢမ်ႇမေႃႁေႃးၵေႃႈ သူးတွင်းဢႃႈ။ ၵူၼ်းဝၼ်းတၼင်းလႃႇ 37 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတၼင်းလႃႇ ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီၼႃႇ။ ပေႃးၶႂ်ႈႁႂ်ႈမၼ်း လၢပ်ႈလီလၢပ်ႈႁႅင်းၵေႃႈ ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇတီႈၵျွင်းႁႂ်ႈၼႃႇ ယၢတ်ႇၼမ်ႉႁႂ်ႈ။ 0990369300 ႁႃမႂ်ႇၶႃႈ ပေႃႈမႄႈပီႈၼွင်ႉ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 39 ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၵျူဝ်းဢမ်ႇလီၼႃႇ ဝႆႉသတိႁႂ်ႈယူႇ။ ယဝ်ႉၵေႃႈ တႆႈတဵၼ်းလူႇတၢၼ်းၽြႃးပဵၼ်ၸဝ်ႈ 42 တူၼ် လူႇ ၽႄႈၼင်ႈပႂ်ႉတေႃႇတဵၼ်းပေႃးမူတ်းၼႃႇ။ ပေႃးၽႆးတဵၼ်းမူတ်းၵေႃႈ လၢတ်ႈဝႃႈ ပျႃႉသၼႃႇၵူႈမဵဝ်း ပၼ်ႁႃၵူႈမဵဝ်း လွင်ႈသုၵ်ႉၸႂ် လွင်ႈမႆႈၸႂ်ၵူႈမဵဝ်း ယွၼ်းႁႂ်ႈလပ်းၵႂႃႇ မိူၼ်ၼင်ႇၽႆးတဵၼ်းလပ်းသေၵမ်းၶႃႈ ဝႃႈၼႆ။ ယဝ်ႉၵေႃႈ ဝႆႈၽြႃးႁႂ်ႈသူးတွင်းဢႃႈၼႃႇ။ ၶၢဝ်းယၢမ်းတဵမ်ဢဝ်ၶႃႈ ပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းတဵမ်ၶႃႈ။ မႃးၽူပ်ႉၶူပ်ႉၵၼ်မႂ်ႇၶႃႈ။ မိူဝ်ႈၼႆႉၵေႃႈ ၶွပ်ႈၸႂ်ယႂ်ႇၼမ် ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ သႃႇထု သႃႇထု။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းလၢႆ ၵူႈၵေႃႉၵူႈၵူၼ်း ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈမေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် ၼမ်ၼမ်သေၵမ်းၶႃႈ။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။